candano sapañño. မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ တႆးၵေႃႉႁၵ်ႉ ၵူႈၵေႃႉၶႃႈ မႂ်ႇသုင်ၶႃႈ။ ၼႄႉၼမ်းတူဝ်ၶႃႈ ၶႃႈ သြႃႇၶူးမိူင်းလီ တေတူၺ်းပၼ် မၢႆၸၢၵ်ႈလၢတ်ႈ မၢႆၽူင်း လႄႈ ႁႅင်းထၢတ်ႈတူဝ်ၼပ်ႉ တူဝ်ၼပ်ႉ ပွင်ႇဝႃႈၸိူင်ႉႁိုဝ် တူဝ်ၼပ်ႉ ဢထိပ်ႉပႄႇမၼ်း ၵႂႃႇၸိူင်ႉႁိုဝ် လိူဝ်သေတူၺ်းတူဝ်ၼပ်ႉယဝ်ႉၵေႃႈ ပေႃးသူၸဝ်ႈ ၶႂ်ႈႁူႉလွင်ႈလေႃးၵ တွင်ႈထၢမ်မႃး တိူင်ႇပၢင်ႇမႃး မီးတင်းၼမ်ၶႃႈ တၢင်းႁူႉ မီးထႅင်ႈၼမ်ၼႃႇ။ ၵူၺ်းၵႃႈ မၢင်မဵဝ်း ပေႃးသူၸဝ်ႈဢမ်ႇထၢမ် ႁဝ်းၵေႃႈဢမ်ႇၸၢင်ႈလၢတ်ႈ။ မၢင်မဵဝ်း ၶႂ်ႈလၢတ်ႈယူႇ မၼ်းထုၵ်ႇၸႂ်မီ ဢမ်ႇလီၸႂ်ၽိုင်ႈ ၵေႃႈမီး။ ပေႃးဝႃႈသူၸဝ်ႈ ၶႂ်ႈႁူႉ ဢၼ်သူၸဝ်ႈၶႂ်ႈႁူႉ သူထၢမ်မႃးလႆႈ။ ပေႃးသူၸဝ်ႈဢမ်ႇထၢမ် ႁဝ်းၶႃႈလၢတ်ႈၵႂႃႇ မၼ်းတေဢမ်ႇမႅၼ်ႈ ၸွမ်းတၢင်းလူဝ်ႇၵူၼ်းတင်းၼမ်ၵေႃႈမီး။ မၢင်ၵေႃႉတေၶႂ်ႈထွမ်ႇ လွင်ႈႁႅင်းထၢတ်ႈတူဝ်ၼပ်ႉလၢႆလၢႆ၊ မၢင်ၵေႃႉတေၶႂ်ႈလႆႈၵႃႇထႃႇ ဢၼ်လွတ်ႈၸပ်းတူဝ်ၵေႃႈတေမီး။ ၵွပ်ႈပိူဝ်ႈဝႃႈ သႅၼ်ၵေႃႉၵေႃႈသႅၼ်ၵူၼ်း ၵူၼ်းၼမ် ၵေႃႈလၢၵ်ႇလၢႆ ၼမ်ၵူၼ်းၵေႃႈၼမ်ၵႂၢမ်း သႅၼ်ၵူၼ်းၵေႃႈသႅၼ်ႁူႉ ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈလွင်ႈ ၵၢၼ်ႁဵၼ်းမႃးၵေႃႈဢမ်ႇမိူၼ်ၵၼ် ၵၢၼ်ဢၼ်လႆႈၶၢမ်ႈတတ်းလတ်းမႃး ၼႂ်းၽဝၸၢတ်ႈပၢၼ်ပဵၼ်ၵူၼ်းၵေႃႈ ဢမ်ႇမိူၼ်ၵၼ်၊ လွင်ႈႁူပ်ႉၺႃးၵေႃႈဢမ်ႇမိူၼ်ၵၼ်၊ လွင်ႈႁူပ်ႉထူပ်းၵေႃႈဢမ်ႇမိူၼ်ၵၼ်၊ လွင်ႈလႆႈႁၼ်ၵေႃႈဢမ်ႇမိူၼ်ၵၼ်၊ လွင်ႈလႆႈႁဵၼ်းႁူႉ လွင်ႈလႆႈသွၼ်မႃးၵေႃႈဢမ်ႇမိူၼ်ၵၼ်၊ တၢင်းယိူင်းဢၢၼ်းၵေႃႈဢမ်ႇလႃးလီးမိူၼ်ၵၼ်၊ ဝႃႇသၼႃႇၵေႃႈဢမ်ႇလႃးလီးမိူၼ်ၵၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ မီးထႅင်ႈၼမ် တင်းၼမ်တင်းလၢႆသေတႃႉၵေႃႈ ၵွပ်ႈပိူဝ်ႈလၢၵ်ႇလၢႆ သိပ်းသၢမ်သႅၼ်ပိူင် မီးလၢႆလၢႆး ဢၼ်ပိူၼ်ႈႁွင်ႉဝႃႈ သႅၼ်ပၢႆး သႅၼ်လွင်ႈ သႅၼ်မဵဝ်း ၼမ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် သင်ဝႃႈၶႂ်ႈႁူႉ ၵပ်းၵၢႆႇလူၺ်ႈလွင်ႈလေႃးၵ ၵပ်းသိုပ်ႇထၢမ်မႃး ယႃႇပေဢၢၼ်းၼႃႇ။ ပေႃးထၢမ် တေလႆႈႁူႉလွင်ႈဢၼ်ႁဝ်းၶႂ်ႈႁူႉ၊ ပေႃးဢမ်ႇထၢမ် ႁဝ်းၵေႃႈတေဢမ်ႇလႆႈႁူႉ။ ပေႃးႁူႉဝႆႉ ႁဝ်းဢမ်ႇၸႂ်ႉၵေႃႈ ဢမ်ႇပဵၼ်သင် ၵွပ်ႈပိူဝ်ႈႁဝ်းႁူႉဝႆႉ။ ပေႃးႁဝ်းဢမ်ႇႁူႉလၢႆးႁဵတ်းမၼ်းၼၼ်ႉၵႃႈ သင်ဝႃႈႁဝ်းလူဝ်ႇၸႂ်ႉ ႁဝ်းၵေႃႈဢမ်ႇၸၢင်ႈႁဵတ်းႁိုဝ်။ ၵူၺ်းၵႃႈ ပေႃးထၢမ်မႃး ပေႃးႁူႉလၢႆးႁဵတ်းမၼ်း မၼ်းမီးၼမ်ၼႃႇ။ ၶေႃႈၵႂၢမ်းဢၼ်ဝႃႈ ဢမ်ႇၸၢင်ႈႁဵတ်းႁိုဝ် ဢၼ်ဝႃႈၼၼ်ႉ ယႃႇပေလၢတ်ႈလႃးလႃး။ ၸၢင်ႈႁဵတ်းယူႇၶႃႈ၊ မီးလၢႆးႁဵတ်းမၼ်းယူႇၶႃႈ။ လၢႆးႁဵတ်းမၼ်း သူၸဝ်ႈႁႃဢမ်ႇႁၼ်လႄႈ သူၸဝ်ႈလၢတ်ႈဝႃႈၸိူင်ႉၼၼ်ၵူၺ်း။ ပေႃးသူၸဝ်ႈႁႃႁႂ်ႈႁၼ်လၢႆးႁဵတ်းမၼ်း မၼ်းမီးလၢႆးႁဵတ်းမၼ်းယူႇၵူႈမဵဝ်းၶႃႈ။ တႅမ်ႈၶိုၼ်ႈမႃးၶႃႈ။ ၸိုဝ်ႈဝႃႈၼႆႉ ၶူၼ်းမၼ်းၶိတ်ႉ ၶူၼ်းမၼ်းၶိတ်ႉ ၵူၼ်းမၼ်းတိတ်းၵဵမ်းၼႆႉႁႃႉ၊ ၵူၼ်းမၼ်းတိတ်းၵဵမ်း ၵူၼ်းမၼ်းတိတ်းၵဵမ်း။ 061-748-7238။ 72 ၼႆႉ မၼ်းမီးငိုၼ်းၶႃႈ၊ 72 27 မၼ်းမီးငိုၼ်းၶႃႈ။ 72 ဢမ်ႇၼၼ်ၵေႃႈ 27 ၽၢၼ်ငိုၼ်း၊ 27 ဢမ်ႇၼၼ်ၵေႃႈ 72 ၽၢၼ်ငိုၼ်း။ ပေႃးၸိူင်ႉၼၼ်ၵေႃႈ ႁႃမႂ်ႇၶႃႈၼႃႈ၊ ႁႃမႂ်ႇၶႃႈၼႃႈ။ ၶွပ်ႈၶုၼ်းၶႃႈ ၶွပ်ႈၶုၼ်း။ ၵူၼ်းဢၼ်ၸိုဝ်ႈဝႃႈ ၵူၼ်းမၼ်းတိတ်းၵဵမ်းၼႆႉ သျႄးပၼ်လုင်းသြႃႇ 10 ၵမ်းၶႃႈဝႃႈ။ ၶွပ်ႈၶုၼ်းၼမ်ၼမ် ၶွပ်ႈၸႂ်ၶႃႈ ၶွပ်ႈၸႂ်တီႈၵူတ်းသျႄးပၼ်ၶႃႈ 10 ၵမ်း။ ၶွပ်ႈၶုၼ်းၶႃႈ ၶွပ်ႈၶုၼ်းၶႃႈ ၶွပ်ႈၶုၼ်း ၶွပ်ႈၸႂ်ၼမ်ၼမ် တီႈႁၵ်ႉၶႃႈ။ ၶွပ်ႈၶုၼ်းၼႃႈ။ ယွၼ်းသူးႁႂ်ႈသူၸဝ်ႈ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်းသေၵမ်းၶႃႈ။ ႁႂ်ႈႁဵတ်းတေႃႇၵေႃႇမၢၼ် ႁဵတ်းၵၢၼ်မီးသုၼ်ႇမီးလၢပ်ႈ သိုဝ်ႉလႆႈၶၢႆမျၢတ်ႈ ၵႃႉၶၢႆမၢၼ် ၵၢၼ်ႁႃငိုၼ်း ၵၢၼ်ငိုၼ်းၵၢၼ်ငၢၼ်းသူၸဝ်ႈ ၶွပ်ႈၶူဝ်းသူၸဝ်ႈ ႁႂ်ႈၸရိူၼ်း ၶိုၼ်ႈယႂ်ႇမႂ်ႇသုင် ႁႂ်ႈႁိူင်းပိူင်းသႂ် ယူႇလီမီးငိုၼ်းသေၵမ်းၶႃႈ။ ၶွပ်ႈၸႂ်ၶႃႈ။ 061-849-7141 ဢၼ်ၼႆႉမီး 18 ၶႃႈ။ ပေႃးမီး 18 ၼႆႉ ယႃႇပေၸႂ်ႉၶႃႈၼႃႈ။ ၵူၼ်းၸႂ်ႉ 18 18 ဢမ်ႇၼၼ်ၵေႃႈ 81 ၼႆႉ မိူၼ်ၵူၼ်းပႆတၢင်းၵၢင်ၶိုၼ်းၼႃႈ။ ဢထိပ်ႉပႄႇမၼ်းၼႃႈ မိူၼ်ၵူၼ်းပႆတၢင်းၵၢင်ၶိုၼ်း။ ပေႃးႁဝ်းပႆတၢင်းၵၢင်ၶိုၼ်းၼႆႉ လပ်းသိင်ႇၵေႃႈလပ်းသိင်ႇ ၾႆးၵေႃႈဢမ်ႇမီး၊ လပ်းသိင်ႇၽိတ်းၽိတ်း ၾႆးၵေႃႈဢမ်ႇမီး သၢႆလႅင်းၵေႃႈဢမ်ႇမီး၊ ႁဝ်းၵေႃႈလမ်းယဵပ်ႇလမ်းသႃး လမ်းယဵပ်ႇလမ်းသႃးၵႂႃႇ။ တေယဵပ်ႇၺႃးငူးႁႃႉ တေယဵပ်ႇၺႃးမူင်ႈႁႃႉ တေယဵပ်ႇၺႃးမႆႉလႅမ်ႁႃႉ ဢမ်ႇႁူႉလႆႈၶႃႈ။ ၵွပ်ႈပိူဝ်ႈဝႃႈ ႁဝ်းပႆတၢင်းၵၢင်ၶိုၼ်း လပ်းသိင်ႇၽိတ်းၽိတ်း ႁဝ်းၵေႃႈလမ်းသႃးပႆၵႂႃႇ၊ ပေႃးဢမ်ႇၵႂႃႇၵေႃႈ တေဢမ်ႇႁွတ်ႈ၊ ၵေႃႈၸုၼ်ႉဢသၢၵ်ႈႁႂ်ႈၵႂႃႇ ပဵၼ်ၸိူင်ႉၼၼ်ၶႃႈဢေႃႈ။ ၵူၼ်းဢၼ်ၸႂ်ႉတူဝ်ၼပ်ႉ 81 18 ၼႆႉ ဢမ်ႇလီ။ ၽဝၸၢတ်ႈပၢၼ်ၼႆႉ လပ်းသိင်ႇမိူၼ်ၵူၼ်းပႆတၢင်းၵၢင်ၶိုၼ်း၊ လပ်းသိင်ႇၽိတ်းၽိတ်းၶႃႈ။ တေၵႂႃႇၽႃႇၺႃးသင် ဢမ်ႇႁူႉလႆႈ၊ တေယဵပ်ႇၺႃးသင် ဢမ်ႇႁူႉလႆႈ၊ တေလုၵ်ႉ တေမႅၼ်း ဢမ်ႇႁူႉလႆႈၶႃႈ။ ဢဝ်တိၼ်ႁဝ်းယဵပ်ႇတမ်းၵႂႃႇ မိူၼ်ၼၼ်ၶႃႈဢေႃႈ။ ပေႃးၽႂ်ၸႂ်ႉ 81 18 ၶႃႈၼႃႈ။ ၶႃႈႁဝ်းတေတူၺ်းလွႆးလွႆး၊ ၶႃႈႁဝ်းတေတူၺ်းထိူင်းထိူင်း၊ ႁႂ်ႈသူၸဝ်ႈလႆႈပိင်ႇၺႃႇ၊ ႁႂ်ႈသူၸဝ်ႈလႆႈတၢင်းႁူႉ၊ ႁႂ်ႈဢဝ်တၢင်းႁူႉၼႆႉ ၵိုၵ်းၵပ်းၸပ်းတူဝ်သူၸဝ်ႈဝႆႉ၊ သွၼ်ပၼ်လုၵ်ႈလၢင်းသူၸဝ်ႈ၊ သွၼ်ပၼ်တပႄးသူၸဝ်ႈ၊ သွၼ်ပၼ်ၵူၼ်းသူၸဝ်ႈ၊ ႁႂ်ႈသူၸဝ်ႈလႆႈႁူႉတီႈပွင်ႇမၼ်းဝႃႈ တူဝ်ၼပ်ႉ ပွင်ႇဝႃႈၸိူင်ႉႁိုဝ်ၼႃႈ။ တူဝ်ၼပ်ႉ 18 တူဝ်ၼပ်ႉ 81 ၼႆႉ မိူၼ်ၵူၼ်းပႆတၢင်းၵၢင်ၶိုၼ်းၶႃႈ။ ႁႄႇလူဝ်ႇၶႃႈ။ ဢေႃႈ ၼွင်ႉၵေႃႈ ပႃႈလဵၵ်ႉထီႉၶႃႈ ယႃႇ ၵႃး တၵ်ႉၵႃႇ ၼွင်ႉၵေႃႈ။ ဢေႃႈ ၵမ်း ပေႃႈသြႃႇၵႂႃႇသိုဝ်ႉပၼ် ပေႃႈသြႃႇတိုၵ်ႉထၢႆႇထွတ်ႈသူတ်ႉ တေႃႈလဵဝ်ၼႃႈ။ ဢေႃႈ ပေႃႈသြႃႇတိုၵ်ႉထၢႆႇထွတ်ႈသူတ်ႉ ၵမ်း ပေႃႈသြႃႇ။ ဢေႃႈၶႃႈ ၵမ်း ၵမ်း ပေႃႈသြႃႇတိုၵ်ႉထၢႆႇထွတ်ႈသူတ်ႉ ၵမ်း ၵႂႃႇသိုဝ်ႉ။ ဢေႃႈၶႃႈ ဢေႃႈ။ တူဝ်ၼပ်ႉၼႆႉ မီးတီႈပွင်ႇမၼ်းၼေႃႈ။ မီးမိူဝ်ႈပၢၼ်ၸဝ်ႈမူးႁိင်းဢွၼ်ႁူဝ်ၼၼ်ႉ ၶဝ်တင်ႈတပ်ႉၶိုၼ်ႈမႃးတပ်ႉဢၼ်ၼိုင်ႈ။ တပ်ႉၵွင် 505 ၼႆဝႃႈ။ ၵူၼ်းႁဵတ်းၵၢၼ်ၼႆႉ ၵျႃႉၼႃႇ၊ ၵူၼ်းၸိူဝ်းၼႆႉ ၵျႃႉၼႃႇ၊ ၵူၼ်းဢၼ်ယူႇၼႂ်းတပ်ႉၵွင် 505 ၼႆႉ ၵျႃႉၵူႈၵေႃႉ။ ၵွပ်ႈဝႃႈ တူဝ်ႁႃႈၼၼ်ႉ မၼ်းပဵၼ်တူဝ်သတိပၺ်ႇၺႃႇ။ တူဝ်ႁႃႈၼႆႉ ပွင်ႇဝႃႈ မီးသတိ ဝီႇရိယလီ၊ မီးသတိပၺ်ႇၺႃႇလီ ၼႃႈ။ ႁႃႈၼႆႉ မီးသတိ မီးပိၺ်ႇၺႃႇလီ၊ မီးၺၢၼ်ႇပိၺ်ႇၺႃႇ မီးသတိပိၺ်ႇၺႃႇ။ တူဝ်ႁႃႈၼႆႉ 505 ၼႆႉ ၵျႃႉၼႃႇ၊ ၸိုဝ်ႈသဵင်လင်ၼႃႇ၊ ၸိုဝ်ႈသဵင်လီၼႃႇ၊ လီၼႃႇ။ ၵူၺ်းၵႃႈ ႁဵတ်းသင်လႄႈ ဢမ်ႇဢွင်ႇလႃႇၼႆ ၵွပ်ႈဝႃႈ ၼႂ်းၵၢင်မီးသုၼ်ၶႃႈ။ ၼႂ်းၵၢင်မီးသုၼ်။ ပေႃးၼႂ်းၵၢင်မီးသုၼ်ၼႆ မၼ်းပွင်ႇဝႃႈ ၵူၼ်းၵႃႈၶႂ်ႈႁဵတ်းၵၢၼ်ၵျႃႉလႃႈ၊ ၵွပ်ႈဝႃႈ ၼႂ်းၵၢင်မီးႁူး ၼႃႈ၊ ၼႂ်းၵၢင်မီးႁူး။ မိူၼ်ပိူၼ်ႈဢဝ်ၼမ်ႉထွၵ်ႇတူၵ်းႁူးလဝ်ၼၼ်ႉၼႃႇ။ ႁူးလဝ်ၼႆႉ ၵႂႃႇပွင်ႇၵႃႈလႂ် ၽႂ်ၵေႃႈဢမ်ႇႁူႉဢႃႈ။ ဢဝ်ၼမ်ႉထွၵ်ႇလူင်း ထွၵ်ႇတင်းဝၼ်းတင်းပီ မၼ်းၵေႃႈဢမ်ႇတဵမ်လႆႈပွၵ်ႈ။ မိူၼ်ၵူၼ်းဢဝ်ၼမ်ႉထွၵ်ႇတူၵ်းႁူးလဝ် ၶဝ်ၸဝ်ႈၼႆႉ ဢမ်ႇႁူႉတီႈပွင်ႇ လပ်းႁူလပ်းတႃ တၢင်ႇဝႆႉၼႃႇ ဢမ်ႇႁူႉတီႈပွင်ႇၼႃႇ။ ပေႃးဢမ်ႇႁူႉတီႈပွင်ႇၵေႃႈ ၵူၼ်းႁဵတ်းၼႆႉ မၼ်းၶတ်းၸႂ်ႁဵတ်းတႄႉတႄႉဝႃႈဝႃႈ၊ ၶတ်းၸႂ်ႁဵတ်း ၵျႃႉတႄႉ လင်တႄႉ လီတႄႉ၊ ႁဵတ်းသင်လႄႈ သမ်ႉဢမ်ႇဢွင်ႇလႃႇ။ ၵွပ်ႈပိူဝ်ႈဝႃႈ ၼႂ်းၵၢင်မီးႁူးၼႃႇ၊ ၼႂ်းၵၢင်မီးႁူး ၼႂ်းၵၢင်မီးႁူး။ မိူဝ်ႈႁဝ်းၶႃႈၵေႃႉလဵၵ်ႉၼႆႉ ႁဝ်းၶႃႈယူႇလၢႆးၶႃႈ တပ်ႉမၢၼ်ႈလၢႆးၶႃႈၼႆႉ ပိူၼ်ႈႁွင်ႉဝႃႈ ပူဝ်ႇမူးၵွင်သိုၵ်းၼႃႇ။ မိူဝ်ႈပၢၼ်ၼၼ်ႉၼႃႇ မိူဝ်ႈႁဝ်းၵေႃႉလဵၵ်ႉ ပူဝ်ႇမူးၵွင်သိုၵ်းၼႆႉ ပဵၼ်တႆး။ တပ်ႉမၼ်းၼႆႉသမ်ႉပဵၼ် 64 ၼႃႇ၊ တူဝ်ၼပ်ႉ 64။ တူဝ်ၼပ်ႉ 64 ၼႆႉ ၵျေႃႇၼႃႇ၊ ၵျေႃႇဝႃႈၵျေႃႇဢႃႈ၊ ၵႂႃႇလႂ်ၵေႃႈပိူၼ်ႈႁၵ်ႉ၊ ၵႂႃႇလႂ်ၵေႃႈပိူၼ်ႈႁၵ်ႉ။ ၵွပ်ႈဝႃႈ တူဝ်ၼပ်ႉ 64 ၼႆႉ ဢထိပ်ႉပႄႇလီၶႃႈလူး။ တူဝ်ၼပ်ႉ 64 တူဝ်ၼပ်ႉ 46 ၼႆႉ၊ 64 ဢမ်ႇၼၼ် 46 ၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႆ ပိူၼ်ႈဝႃႈၼၼ်ၼႃႇ ဢထိပ်ႉပႄႇၼႃႇ။ ၼမ်ႇပၢတ်ႈၵႃးလုင်းသြႃႇၼႆႉ ၼမ်ႇပၢတ်ႈၵႃးလုင်းသြႃႇၼႆႉ 4646 ၼႃႇ။ ၼမ်ႇပၢတ်ႈၵႃးလုင်းသြႃႇၼႆႉ 4646။ ၵႃးလုင်းသြႃႇၼႆႉ ပေႃးၽႂ်လႆႈၶီႇၼႆႉ သဵင်ဢုပ်ႇၵၼ် သဵင်ၶူဝ်ၵၼ် သမ်ႉပေႃးတဵမ်တင်းဝၼ်းတင်းဝၼ်းၼေႃႈ။ ႁဝ်းၵႂႃႇလႄႇၵႃႈလႂ်ယဝ်ႉ ပေႃးၵူၼ်းမႃးၶီႇၵႃးလုင်းသြႃႇၼႆႉ ၶဝ်ဝႃႈ ဢႃႇရူမ်ႇလီၼႃႇ မိူဝ်ႈၼႆႉ ၶႂ်ႈႁွင်ႉၵႂၢမ်းၵူၺ်းၼႆ ၶဝ်ဝႃႈၼၼ်ၼေႃႈ။ ပေႃးပဵၼ်မႄႈယိင်းၵေႃႈ ႁွင်ႉၵႂၢမ်း ဢိၼ်းဢိၼ်းဢွၼ်းဢွၼ်းၼေႃႈ။ ပေႃးပဵၼ်ၵူၼ်းၸၢႆးၵေႃႈ ထူဝ်းရသပ်းႁႃတႆးၵေႃႉ။ ပေႃးဝႃႈ 4664 ၼႆႉ ၵျေႃႇၸႂ်သိူဝ်းၸႂ်ၼႃႇ။ လုင်းသြႃႇၵေႃႈသိုဝ်ႉဝႆႉ ၵႃးလမ်းၼႆႉ ၼမ်ႇပၢတ်ႈၶႅမ်ႉၼႃႇ 46 ၼႆႉ။ 4664 ၼႆႉၶႅမ်ႉ။ ႁႄႇလူဝ်ႇၶႃႈ။ ၶႃႈ ၶႃႈ ၶႃႈ။ ၶႃႈ ၶႃႈ ၶႃႈ။ ၵူတ်းလႆႈ လႆႈ လႆႈ။ ၶႃႈ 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 ၶႃႈၽူမ် ၶႃႈ သဝၢတ်ႇတီႇၶႃႈ ၶႃႈ။ ႁႂ်ႈပေႃႈမႄႈပီႈၼွင်ႉႁဝ်း ႁႂ်ႈၽူႈထွမ်ႇငိၼ်းႁဝ်းၶဝ် လႆႈႁူႉတီႈပွင်ႇမၼ်းၼႃႇ။ ပေႃးဝႃႈ သုၼ်မီးၼႂ်းၵၢင်မၼ်းၼႆႉ မၼ်းမိူၼ်ၸိူင်ႉၵူၼ်းမီးထူင်ပွင်ႇ ထူင်ပွင်ႇဢႃႈ ၼႃႇ၊ မိူၼ်ၸိူင်ႉၼင်ႇ ထူင်ပွင်ႇ ထူင်ပွင်ႇ။ မိူၼ်ၼင်ႇမၼ်းပွင်ႇ မီးႁူးယဝ်ႉ။ ပေႃးၸိူင်ႉၼၼ် ၼႂ်းၵၢင် ယႃႇႁႂ်ႈမီးသုၼ်ၼႃႇ၊ ယႃႇႁႂ်ႈမီးသုၼ်။ သုၼ်ၼႆႉ ႁႂ်ႈမီးတီႈငဝ်ႈတီႈလဵဝ်ၵူၺ်း ပေႃးယဝ်ႉ။ ႁဵတ်းသင်လႄႈ မီးသုၼ်တီႈငဝ်ႈၼႆ မၼ်းလႆႈမီးၵူႈၵေႃႉ သုၼ်တီႈငဝ်ႈၼႆႉ။ မၼ်းမိူၼ်ၵူၼ်းႁဝ်းၼႃႇ၊ ၵူၼ်းႁဝ်းၼႆႉ မိူဝ်ႈဢမ်ႇပႆႇလႆႈၵိူတ်ႇမႃးမိူင်းၵူၼ်းၼၼ်ႉ မိူဝ်ႈတိုၵ်ႉယူႇၼႂ်းတွင်ႉမႄႈႁဝ်းၼၼ်ႉ ႁဝ်းၵေႃႈယူႇၼႂ်းထူင် ၵူမ်ၵူမ် မိူၼ်ၸိူင်ႉသုၼ်ၼၼ်ႉၼႃႇ။ မိူဝ်ႈႁဝ်းယူႇၼႂ်းတွင်ႉမႄႈႁဝ်းၼၼ်ႉ ႁဝ်းၵေႃႈယူႇၼႂ်းထူင်ႁႄႇ ထူင်ႁႄႇ ယူႇၼႂ်းတွင်ႉမႄႈႁဝ်းၵေႃႈ မူၼ်းမူၼ်းၵူမ်ၵူမ် မိူၼ်ၸိူင်ႉသုၼ်ၼၼ်ႉၼႃႇ။ ၵမ်းၼႆႉ ပေႃးၵိူတ်ႇဢွၵ်ႇမႃးၼႆႉ ပဵၼ်တူဝ်ၼႃႇ၊ ပေႃးပဵၼ်တူဝ်ၵေႃႈ လူဝ်ႇပဵၼ်တူဝ် ပဵၼ်တူဝ်ၵႂႃႇတီႈ ယႃႇႁႂ်ႈမီးသုၼ်ထႅင်ႈ။ ပေႃးသူၸဝ်ႈၵႂႃႇသိုဝ်ႉမၢႆၽူင်းၼႆႉ ႁႂ်ႈသုၼ်မၼ်းမီးတူဝ်လဵဝ်ၵေႃႈ ပေႃးယဝ်ႉ။ ၶိုၼ်းတႅမ်ႈမႃးၶႃႈ။ မိူဝ်ႈၵႆႈဝႃႈ တူၺ်းပၼ်ဢိတ်းၼိုင်ႈၶႃႈ ဢၼ်ၼၼ်ႉၼႃႇ လုင်းသြႃႇဢမ်ႇတၼ်းႁၼ်ၶႃႈ။ မႃးၵေႃႉၶႃႈ တူၺ်းပၼ်ၽွင်ႈၶႃႈ။ မၢႆၸၢၵ်ႈလၢတ်ႈ သုၼ် ၵွင်လႄႈလႃႇ။ မၢႆၸၢၵ်ႈလၢတ်ႈ လုင်းၶမ်း လုင်းၶမ်းၼႃႇ လုင်းၶမ်း 062 04 308 845။ ဢမ်ႇလီၶႃႈ ဢမ်ႇလီ။ ပေႃးဝႃႈ လုင်းသြႃႇလၢတ်ႈၼႄသူၸဝ်ႈယူႇဝႃႈ ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်း၊ ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်း၊ ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်း။ ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်းၼႃႇ။ တူၺ်းပၼ်ၽွင်ႈၶႃႈဝႃႈ ၼၢင်း ၼၢင်းၼုမ်ႇၼႆႉယဝ်ႉ ၼၢင်းၼုမ်ႇ 095 095 လႆႈလွင်ႈ ပေႃးသြႃႇလႆႈလွင်ႈၶႃႈ ပေႃးသြႃႇလႆႈလွင်ႈၶႃႈ။ ขอโทษค่ะ 095 ဢၢၼ်ႇတၼ်းၶႃႈ ၶိုၼ်ႈၵႂႃႇၼေႃႈ ၶိုၼ်းတႅမ်ႈမႃးမႂ်ႇၶႃႈၼႃႈ။ 086 312 4689 ယူႇမိူင်းသူႈၶႃႈ။ ဢၼ်ၼႆႉမီး 12 ၶႃႈၼေႃႈ။ တူဝ်ၼပ်ႉ 12 ဢမ်ႇၼၼ်ၵေႃႈ တူဝ်ၼပ်ႉ 21 ၼႆႉ ပဵၼ်ၵူၼ်းယွင်ႇ။ ပေႃးမိူဝ်ႈၼႆႉ လၢတ်ႈမဵဝ်းၼိုင်ႈ၊ မိူဝ်ႈၽုၵ်ႈ လၢတ်ႈမဵဝ်းၼိုင်ႈ။ ၵႂၢမ်းဢၼ်လၢတ်ႈၼၼ်ႉ ဝႆႉၸႂ်ဢမ်ႇလႆႈ၊ တမ်းၸႂ်ဢမ်ႇလႆႈ၊ ဝႆႉဝၢင်းၸႂ်ဢမ်ႇလႆႈ။ ပေႃးပိူၼ်ႈဢမ်ႇတမ်းၸႂ်ၼႃႇ၊ ပေႃးဢမ်ႇတမ်းၸႂ်လႆႈ ပေႃးႁိုင်မႃး ပိူၼ်ႈတေဝႃႈ မိူဝ်ႈဝႃး မၼ်းလၢတ်ႈမဵဝ်းၼိုင်ႈ၊ မိူဝ်ႈၼႆႉ မၼ်းလၢတ်ႈမဵဝ်းၼိုင်ႈ၊ ၵူၼ်းၵေႃႉၼႆႉ တမ်းၸႂ်ဢမ်ႇလႆႈ။ ၼၼ်ႉပိူၼ်ႈႁွင်ႉၵူၼ်းယွင်ႇ။ ၵူၼ်းယွင်ႇၼႆႉ မၼ်းမီး 60 မဵဝ်းၼႃႇ။ လူမ်းယွင်ႇၼႆႉ မီး 60 မဵဝ်း။ ၼႂ်းဢၼ် ၵူၼ်းဢၼ်ဝႃႈ မိူဝ်ႈၼႆႉလၢတ်ႈမဵဝ်း မိူဝ်ႈၽုၵ်ႈလၢတ်ႈမဵဝ်း ဢၼ်ၼႆႉၵေႃႈ ၵူၼ်းယွင်ႇမိူၼ်ၵၼ်ၼႃႇ။ ပေႃးႁဝ်းၶႃႈၸူမ်းၵႂႃႇဝႆႈၽြႃး မိူဝ်ႈၽုၵ်ႈၼႆႉ ႁဝ်းတေၵႂႃႇဝႆႈၽြႃးၼႃႇ၊ ၸွင်ႇတေၵႂႃႇၸွမ်းႁဝ်းၼႆၼႃႇ။ ပေႃးႁဝ်းၸူမ်းၼႃႇ ၵႂႃႇ မိူဝ်ႈၽုၵ်ႈမႃးႁွင်ႉၵေႃႈလႆႈ၊ ၵေႃႈတေၵႂႃႇၸွမ်းသူ ၵႂႃႇဝႆႈၽြႃး။ ၵမ်းၼႆႉ ပေႃးထိုင်မိူဝ်ႈၽုၵ်ႈမႃး ပေႃးပိူၼ်ႈႁၢင်ႈၶူဝ်းႁၢင်ႈလဵင်းမႃး ႁၢင်ႈၵႃးမႃး ပေႃးပိူၼ်ႈမႃးထိုင်ႁိူၼ်း မႃးလႄႈ မႃးလႄႈ ႁဝ်းတေၵႂႃႇၵူၺ်းၼႆ မၼ်းသမ်ႉတေဝႃႈ မိူဝ်ႈၼႆႉၼႆႉ ၵေႃႈဢမ်ႇပဵၼ်ၵႂႃႇဝႃႈ သူၵႂႃႇလႃႈ ပွၵ်ႈတေမႃးၵေႃႈ ၵွႆႈၵႂႃႇၸွမ်းသူ။ ပွၵ်ႈၼႆႉၵေႃႈ ဢမ်ႇပႆႇပဵၼ်ၵႂႃႇ။ ၼၼ်ႉၼႃႇ မိူဝ်ႈဝႃးတႄႉ လၢတ်ႈဝႃႈ တေၵႂႃႇ မိူဝ်ႈၼႆႉတႄႉ မၼ်းဢမ်ႇၵႂႃႇၼႃႇ၊ မၼ်းလႅၵ်ႈလၢႆႈၵႂၢမ်း ၼိုင်ႈဝၼ်းပဵၼ်သွင်မဵဝ်း သွင်မဵဝ်းဢႃႈ။ ၵွပ်ႈပိူဝ်ႈၸိူင်ႉၼၼ် တူဝ်ၼပ်ႉ 1221 ၼႆႉ ပိူၼ်ႈလီၸႂ်ႉ၊ မၼ်းႁဵတ်းႁႂ်ႈၵူၼ်းၵေႃႉၼၼ်ႉ ၸႂ်ဢမ်ႇၼႄႉဢမ်ႇၼွၼ်း၊ ၸႂ်မၼ်းဢမ်ႇလႅၵ်ႈ ၸႂ်မၼ်းဢမ်ႇပုတ်းၶၢတ်ႇ။ ၵူၼ်းၼႆႉၼႃႇ ပဵၼ်ၵူၼ်းၼႆႉ သူပ်းလႆႈဝႃႈ ၽႃႉလႆႈမၵ်း ၵႂၢမ်းၼႆႉ ပေႃးလၢတ်ႈဢဝ် လူဝ်ႇလႆႈႁဵတ်းၸွမ်း။ ပေႃးလႆႈလၢတ်ႈဢဝ်ၵေႃႈ ပိူၼ်ႈႁဵတ်းၸွမ်းတိၵ်းတိၵ်း။ သူပ်းၵႂၢမ်းၵူၼ်းၼႆႉ မၼ်းမိူၼ်ၸိူင်ႉပိုၼ်ၵၢင်ႇၼၼ်ႉၼႃႇ။ ပိုၼ်ၵၢင်ႇၼႆႉ ပေႃးယိုဝ်းဢွၵ်ႇၵႂႃႇၼႆၼႆႉ ဢဝ်ၶိုၼ်းဢမ်ႇလႆႈဢႃႈ။ ပိုၼ်ၵၢင်ႇၼႆႉ ပေႃးႁဝ်းယိုဝ်းၵႂႃႇၼႆ ဢဝ်ၶိုၼ်းဢမ်ႇလႆႈဢႃႈ။ မၼ်းလူဝ်ႇလႆႈၵႂႃႇႁွတ်ႈတီႈ ဢၼ်ႁဝ်းယိုဝ်းသႂ်ႇၼၼ်ႉ မၼ်းၸင်ႇၵွႆႈၵိုတ်းလႆႈ။ သူပ်းၵူၼ်းၵေႃႈမိူၼ်ၵၼ်။ ပေႃးႁဝ်းၶႃႈလၢတ်ႈ ႁဝ်းၶႃႈတေလႆႈႁူႉဝႃႈ ႁဝ်းလၢတ်ႈသင်ဝႆႉ ႁဝ်းဢုပ်ႇသင်ဝႆႉ ႁဝ်းလၢတ်ႈသင်ဝႆႉ။ မိူဝ်ႈႁဝ်းဢမ်ႇပႆႇလၢတ်ႈ ဢၼ်ၼၼ်ႉၼႃႇ ႁဝ်းလူဝ်ႇထတ်းသၢင်။ ပေႃးလၢတ်ႈ မၼ်းတေပဵၼ်ၼႆႁွႆးၼႃႇ ဢမ်ႇလၢတ်ႈဢႃႈ။ ပေႃးဢမ်ႇလၢတ်ႈ ဢမ်ႇပဵၼ်သင် ၵွပ်ႈပိူဝ်ႈႁဝ်းဢမ်ႇလႆႈလၢတ်ႈ။ ၵူၺ်းၵႃႈ ပေႃးလၢတ်ႈယဝ်ႉ လူဝ်ႇႁဵတ်းၸွမ်းၼႃႇ။ ၼၼ်ႉၼႃႇ ၵူၼ်းဢၼ်ၸႂ်ႉတူဝ်ၼပ်ႉ 1221 ၼႆႉ ၵၢင်ၼႂ်မဵဝ်းၼိုင်ႈ ၵၢင်ၶမ်ႈမဵဝ်းၼိုင်ႈ ၸႂ်ၶဝ်ၼၼ်ႉ ပိူၼ်ႈဢုပ်ႇ ၶေႃႈၵႂၢမ်းၸိူင်ႉႁိုဝ်ၵေႃႈယဝ်ႉ ပိူၼ်ႈၵေႃႈဝႃႈ ၵူၼ်းၵေႃႉၼႆႉၼႆႉ တမ်းၸႂ်ဢမ်ႇလႆႈ ဝႆႉၸႂ်ဢမ်ႇလႆႈ ဝၢင်းၸႂ်ဢမ်ႇလႆႈ ပိူၼ်ႈၵေႃႈဝႃႈၸိူင်ႉၼၼ်။ ဢထိပ်ႉပႄႇ ၶေႃႈၵႂၢမ်းၼႆႉ ၼႂ်းလိၵ်ႈပိူၼ်ႈဝႃႈ ပဵၼ်ၵူၼ်းယွင်ႇ ၵူၼ်းယွင်ႇ 60 ၼၼ်ႉ ပႃးမၼ်းၵေႃႉၼိုင်ႈ ၵွပ်ႈပိူဝ်ႈဝႃႈ ၵၢင်ၼႂ်လၢတ်ႈမဵဝ်း ၵၢင်ၶမ်ႈလၢတ်ႈမဵဝ်း။ ပေႃးၸိူင်ႉၼၼ်ၵေႃႈ ၶႃႈတေလၢတ်ႈၼႄဝႃႈ ပေႃႈမႄႈပီႈၼွင်ႉၶဝ် ၼႂ်းမၢႆၽူင်းသူၸဝ်ႈၼႆႉ 1221 ယႃႇပေၸႂ်ႉၼႃႇ ယႃႇပေၸႂ်ႉ 12 ဢမ်ႇၼၼ်ၵေႃႈ 21 ယႃႇပေၸႂ်ႉ။ ပေႃးၸႂ်ႉ မၼ်းတေႁဵတ်းႁႂ်ႈ ၵူၼ်းၵေႃႉလဵဝ် မီးသွင်ၸႂ်ၼႃႇ၊ ၵူၼ်းၵေႃႉလဵဝ် မီးသွင်ၸႂ်။ ပေႃးၵူၼ်းၵေႃႉလဵဝ် မီးသွင်ၸႂ် ၽႂ်ၵေႃႈ ဢမ်ႇၶႂ်ႈယူႇၸမ်ဢႃႈ၊ ၽႂ်ဢမ်ႇၶႂ်ႈယူႇၸမ်ဢႃႈ။ ပေႃးယူႇၸမ် လႆႈႁိူဝ်ႉၸႂ်ၸွမ်း၊ လႆႈႁိူဝ်ႉၸႂ်ၸွမ်း၊ ႁိူဝ်ႉတူဝ်ႁိူဝ်ႉၸႂ်ၸွမ်း လၢႆလၢႆၵူၺ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ၼပ်ႉ ႁႂ်ႈႁူႉဢထိပ်ႉပႄႇမၼ်းႁေ ၸင်ႇၵွႆႈဢဝ်မႃးၸႂ်ႉ။ ၵၢပ်ႈဝၢၼ်ႈပၢၼ်မိူင်းမိူဝ်ႈလဵဝ်ၼႆႉ ဢသၢၵ်ႈၵူၼ်း ၵိၵ်ႉၸႃႉၵၢၼ်ငၢၼ်းၵူႈလွင်ႈၼႆႉ ၶိုင်ႈၼိုင်ႈၼႃႇ၊ ၶိုင်ႈၼိုင်ႈၼႆႉ ယူႇၼႂ်းၽူင်းၼႆႉ ၶိုင်ႈၼိုင်ႈ၊ တႃႇၶိုင်ႈၼိုင်ႈၼႆႉ ယူႇၼႂ်းၽူင်းၼႆႉ။ တၢင်းၼွၵ်ႈမီး 50၊ ၼႂ်းၽူင်းၼႆႉမီး 50။ ပေႃးဝႃႈ သိပ်းသမ်ႇသႅၼ်းပိူင် ႁဝ်းတေလႆႈၸႂ်ႉၽူင်းၼႆႉ ႁဵတ်းၵၢၼ်ပၼ်ႁဝ်းယဝ်ႉ။ မိူဝ်ႈၵူႈပွၵ်ႈၼႆႉ ပိူၼ်ႈၸႂ်ႉလုၵ်ႈၼွင်ႉၼမ်ၼမ်၊ မီးလုၵ်ႈၼွင်ႉၼမ်ၼမ်၊ မီးတပႄးၼမ်ၼမ် ႁဵတ်းၵၢၼ်ႁဵတ်းငၢၼ်းၼႃႇ။ လုၵ်ႈၼွင်ႉၼမ်ၵႃႈႁိုဝ် လီၵႃႈၼၼ်ႉ၊ တပႄးၼမ်ၵႃႈႁိုဝ် လီၵႃႈၼၼ်ႉၼႃႇ။ မိူဝ်ႈၵူႈပွၵ်ႈၼႃႇ ပေႃႇရိသတ်း ႁဵတ်းၵၢၼ်ပၢႆးမၢၵ်ႈမီးၼႆႉ ပိူၼ်ႈႁွင်ႉဝႃႈ ၵုမ်ႇပၼီႇၼႃႇ။ ၵုမ်ႇပၼီႇႁဵတ်းၵၢၼ်ၼႆႉ ၵူၼ်းၵူႈပွၵ်ႈၼႆႉ ပိူၼ်ႈဝႃႈ လူဝ်ႇမီးလုၵ်ႈၼွင်ႉၼမ်ၼမ်၊ လူဝ်ႇမီးၵူၼ်းငၢၼ်းၼမ်ၼမ် ၸင်ႇၵွႆႈဢွင်ႇၼႆ ၵူၼ်းၵူႈပွၵ်ႈ ပိူၼ်ႈဝႃႈၸိူင်ႉၼၼ်။ ၵၢပ်ႈပၢၼ်မိူဝ်ႈလဵဝ်သမ်ႉ ပိူၼ်ႈဢမ်ႇဢဝ်ၸိူင်ႉၼၼ်ယဝ်ႉ။ ပေႃးဝႃႈ ပေႃးမီးၵူၼ်းငၢၼ်းၼမ် လႆႈလဵင်ႉၼမ်၊ ပေႃးမီးၵူၼ်းငၢၼ်းၼမ် လႆႈၸၢႆႇငိုၼ်းလိူၼ်ၼမ်၊ ပေႃးမီးၵူၼ်းငၢၼ်းၼမ် လႆႈႁဵတ်းၸီးၵၢၼ်းၶႅမ်ႉ၊ လႆႈယူႇၼႂ်းၸီးၵၢၼ်းပၵ်းပိူင်ၶႅမ်ႉ ၸင်ႇၵွႆႈပႃးၵၼ်လွတ်ႈ၊ ၸင်ႇၵွႆႈပႃးၵၼ်ၶိုၼ်ႈယႂ်ႇ ထိုင်တီႈယိူင်းမၢႆလႆႈ။ ၵူၼ်းမိူဝ်ႈလဵဝ်သမ်ႉ ဢမ်ႇလူဝ်ႇၼမ်ယဝ်ႉ၊ ၵူၼ်းငၢၼ်းၼႆႉ ဢမ်ႇလူဝ်ႇၼမ်၊ ၵူၼ်းငၢၼ်းၵေႇလူင်း ၵေႇလူင်း။ ၵူၺ်းၵႃႈ ၼႃႈၵၢၼ်သမ်ႉ ၵႂၢင်ႈၶိုၼ်ႈ ၵႂၢင်ႈၶိုၼ်ႈ။ မိူဝ်ႈၵူႈပွၵ်ႈၼႆႉ ပေႃးၽုၺ်ႇသႅင်ႇၼႆႉ လူဝ်ႇလႆႈတီႈသင်ႇတေႃႇ သင်ႇတေႃႇ၊ ႁႂ်ႈမီးတီႈၸွတ်ႇၵႃးၸွတ်ႇလူတ်ႉလီလီ၊ ႁႂ်ႈမီးတီႈၼင်ႈလီလီ၊ ႁႂ်ႈပိူၼ်ႈႁၼ်ၼမ်ၼမ်၊ ႁႂ်ႈပဵၼ်သဵၼ်ႈတၢင်းမႃးၸူးငၢႆႈ ၸင်ႇၵွႆႈမၢၵ်ႈမီးငၢႆႈ။ ၵူၺ်းၵႃႈ မိူဝ်ႈၼႆႉ ဝၼ်းမိူဝ်ႈၼႆႉ ပိူၼ်ႈသမ်ႉ ယူႇၼႂ်းႁိူၼ်းလင်လဵဝ် ယူႇၼႂ်းႁွင်ႈတီႈလဵဝ် ၵႃႉၶၢႆလႆႈ ၵူႈဝၢၼ်ႈၵူႈမိူင်း ၵႃႉၶၢႆၶဝ်ႈထိုင်လႆႈ ၵူႈၵေႃႉၵူႈၵူၼ်း သိုဝ်ႉၵၼ်ၶၢႆၵၼ်ၼႂ်းၽူင်း ပိူၼ်ႈႁဵတ်းၸိူင်ႉၼႆၶႃႈ။ ၵၢတ်ႇသိုဝ်ႉၵၢတ်ႇၶၢႆ သႅင်ႇသိုဝ်ႉသႅင်ႇၶၢႆ ၵၢပ်ႈတေႃႈလဵဝ် ပိူၼ်ႈၸႂ်ႉၵၼ်ၼႂ်းၽူင်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃႈမႄႈပီႈၼွင်ႉႁဝ်းၶဝ် ၸႂ်ႉမၢႆၽူင်းၼၼ်ႉ ၸႂ်ႉဢၼ်လီမၼ်း။ ပေႃးလီၵေႃႈ ယႃႇပေၶၢႆ ယႃႇပေလႅၵ်ႈ ၸႂ်ႉဢၼ်ၼၼ်ႉၼႃႇ။ လၢႆပီၵေႃႈ ၸႂ်ႉၼၼ်ႉၼႃႇ၊ 10 ပီ 20 ပီၵေႃႈ ၸႂ်ႉၼၼ်ႉၼႃႇ။ ယႃႇပေလႅၵ်ႈ ယႃႇပေလၢႆႈ။ ပေႃးၸႂ်ႉ ပေႃးဝႃႈ လီယဝ်ႉ မႅၼ်ႈႁဝ်းယဝ်ႉၼႆၵေႃႈ ၸႂ်ႉၼၼ်ႉတိၵ်းတိၵ်းၶႃႈ။ ၼိုင်ႈႁိုင်ၼိုင်ႈလီ ၼိုင်ႈႁိုင်ၼိုင်ႈလီ။ ႁဵတ်းသင်လႄႈ ၼိုင်ႈႁိုင်ၼိုင်ႈလီ။ ၵူၼ်းတႆးႁဝ်းၼႆႉဝႃႈ ၽြႃးၸၢတ်ႈၵဝ်ႇၼႆႉလီဢိူဝ်ႈ ၼႃႇ၊ ၽြႃးၸၢတ်ႈၵဝ်ႇၼႆႉလီဢိူဝ်ႈၼႆ။ ႁဵတ်းသင်လႄႈဝႃႈ ၽြႃးၸၢတ်ႈၵဝ်ႇလီၼႆ ဢထိပ်ႉပႄႇမၼ်း ပွင်ႇဝႃႈ ၽြႃးၸၢတ်ႈၵဝ်ႇဢၼ်ဝႃႈၼၼ်ႉ ၵူၼ်းႁဝ်းလႆႈတၢင်ႇသွမ်းတေႃႇမၼ်းမႃး တၢင်ႇၵူႈဝၼ်းၵူႈဝၼ်းၶႃႈ၊ တၢင်ႇသွမ်းတေႃႇၵူႈဝၼ်း။ ၽြႃးပဵၼ်ၸဝ်ႈၼၼ်ႉ မီးပႃႇရမီႇ မီးဢမ်းၼၢတ်ႈ။ ၵူၼ်းႁဝ်းၶႃႈလႆႈဝႆႈ ဢိတိပိ သေႃး ၽၵဝႃႇ ဢရႁင်ႇ သမ်ႇမႃႇသမ်ႇပုတ်ႉထေႃး ဝိၸ်ႉၸႃႇၸရၼသမ်ႇပၼ်ႇၼေႃး သုၵတေႃး လေႃးၵဝိတူႇ ဢၼုတ်ႉတရေႃး ပုရိသထမ်ႇမသႃႇရထိ သတ်ႉထႃႇ တေႇဝမၼုသ်သႃၼင်ႇ ပုတ်ႉထေႃး ၽၵဝႃႇတိ။ ၵူၼ်းႁဝ်းၶႃႈလႆႈဝႆႈ ၵူႈဝၼ်း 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 ၵူႈဝၼ်း။ ၽြႃးပဵၼ်ၸဝ်ႈ ၼိုင်ႈႁိုင်ၼိုင်ႈၵတ်ႉ၊ ၽြႃးပဵၼ်ၸဝ်ႈ ၼိုင်ႈႁိုင်ၼိုင်ႈလီ ဢၼ်ဝႃႈၼၼ်ႉ ၼႆႉႁႃႉ ၵဵပ်းၼႄမႃး ဢထိပ်ႉပႄႇ ၵေႃႈသွင်လွင်ႈၼႆႉၵေႃႈ သမ်ႉပေႃးၵျႃႉၼႃႇၼႆႉ တၢင်ႇသွမ်းတေႃႇၵူႈၼႂ် ပိူၼ်ႈၵေႃႈဝႆႈၵူႈၼႂ် ယွၼ်းသူးၵူႈၼႂ် ဝႆႈၽြႃးၵူႈဝၼ်း တႆႈတဵၼ်းႁွမ် တဵၼ်းၽႅင်းတႅင်ႇၵူႈဝၼ်း ပိူၼ်ႈၵေႃႈ ပႃႇရမီႇၽြႃးၸဝ်ႈဢူင်ႇၼႆႉၵေႃႈ သုင်ၶိုၼ်ႈ သုင်ၶိုၼ်ႈ။ ၵွပ်ႈပိူဝ်ႈၵူၼ်းမႃးလွတ်ႈ ဢိတိပိ သေႃး သႂ်ႇၵူႈဝၼ်း ၵူႈဝၼ်း။ ၵူၼ်းၼႆႉတႄႉ ၵေႃႉတၢႆၵႂႃႇ ဢသၢၵ်ႈ 100 တၢႆၵႂႃႇ ဢသၢၵ်ႈ 150 တၢႆၵႂႃႇ ပႆ တၢႆၵႂႃႇ တၢႆၵႂႃႇ။ တႄႇၽြႃးပဵၼ်ၸဝ်ႈၼႆႉ တိုၵ်ႉသိုပ်ႇတၢမ်လၢမ်းမႃး ဢၸဵၼ်ႇၸဵၼ်ႇ ဢသၢၵ်ႈသၢၵ်ႈ မႆႉသိုပ်ႇမႆႉ ၵူၼ်းသိုပ်ႇၵူၼ်း ႁဵတ်းၼႆယူႇ ၵိုၵ်းမႃးပဵၼ်ႁဵင်ပီ 2000 ပီလႄႈ ၸင်ႇဝႃႈ ၽြႃးပဵၼ်ၸဝ်ႈၼႆႉ ၼိုင်ႈၵဝ်ႇၼိုင်ႈလီ ဢိူဝ်ႈ ၸႂ်ႈ ၸႂ်ႈတႄႉ ၽြႃးပဵၼ်ၸဝ်ႈ ၼိုင်ႈၵဝ်ႇၼိုင်ႈလီ။ ၵွပ်ႈပိူဝ်ႈဝႃႈ ပဵၼ်ဝတ်ႉထုမွင်းၶူၼ်း တီႈလႆႈပဝ်ႇ တီႈလႆႈၵျုၵ်ႈ တီႈလႆႈသၢင်ႈၸႂ် တီႈလႆႈတၢင်ႇသိၵ်ႉထိ တီႈလႆႈဝႆႈ တီႈလႆႈယွၼ်းသူး တီႈလႆႈတၢင်ႇသွမ်းတေႃႇ တီႈလႆႈတၢင်ႇမွၵ်ႇၼမ်ႉၾႆးတဵၼ်းမႃး လၢႆႁဵင်ပီဢႃႈ။ 1 ပီသမ်ႉမီး 365 ဝၼ်း ပေႃး 1000 ပီသမ်ႉ ၵုၼ်းတႄႉလူး တေလႆႈလၢႆဝၼ်းဢဝ်လႃႈ။ ၵွပ်ႈပိူဝ်ႈ ၽြႃးၼႆႉ ပိူၼ်ႈသမ်ႉဝႆႈၵူႈဝၼ်းၶႃႈလူး ၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပဵၼ်ၶွင်လီ ၼႃႇ ပဵၼ်ၶွင်လီ။ မၢႆၽူင်းႁဝ်းၵေႃႈ ပေႃးႁဝ်းမီးဢၼ်လီၼႆ ႁဝ်းၵေႃႈလူဝ်ႇ ပေႃးႁဝ်းၵႂႃႇလူႇၵႂႃႇတၢၼ်း ႁဝ်းၵေႃႈတႅမ်ႈသႂ်ႇတီႈတၢင်းလူႇႁိုဝ် လူႇၽြႃးပဵၼ်ၸဝ်ႈ။ ပေႃးႁဝ်းၵႂႃႇလူႇၵႂႃႇတၢၼ်း ႁဝ်းၵေႃႈတႅမ်ႈသႂ်ႇတီႈတၢင်းလူႇႁိုဝ် ဢဝ်ၵၢပ်ႈမုၼ်ၸဝ်ႈၶဝ်ႁိုဝ်ၼႆ ႁႂ်ႈပႃႇရမီႇ မၢႆၽူင်းႁဝ်းၼၼ်ႉ ႁႂ်ႈလီၶိုၼ်ႈ လီၶိုၼ်ႈ ႁႂ်ႈပႃႇရမီႇသုင်ၶိုၼ်ႈ။ ပေႃးႁဝ်းၵႂႃႇလူႇၵႂႃႇတၢၼ်း ႁဝ်းၵေႃႈတႅမ်ႈမၢႆၽူင်းႁဝ်းသႂ်ႇၸွမ်းၼႃႇ။ ပေႃးၵႂႃႇလွင်းသွမ်းၵေႃႈ တႅမ်ႈသႂ်ႇတီႈႁေႃႇတၢင်းၵိၼ်တၢင်းယမ်ႉ၊ ပေႃးႁဵတ်းတၢင်းလူႇၵေႃႈ တႅမ်ႈသႂ်ႇ၊ ပေႃးႁဝ်းလူႇပပ်ႉလိၵ်ႈၵေႃႈ တႅမ်ႈသႂ်ႇႁႂ်ႈၼႆ။ တၢင်းလူႇတၢင်းတၢၼ်းႁဝ်း ႁဵတ်းသင်ၵေႃႈယဝ်ႉ ႁဝ်းတႅမ်ႈမၢႆၽူင်းႁဝ်းသႂ်ႇၵႂႃႇတိၵ်းတိၵ်းၼႃႇ။ ပႃႇရမီႇၸဝ်ႈတေသုင်ၶိုၼ်ႈ သုင်ၶိုၼ်ႈ၊ ပႃႇရမီႇယႂ်ႇၶိုၼ်ႈ ယႂ်ႇၶိုၼ်ႈ။ တူဝ်ၼပ်ႉ ဢထိပ်ႉပႄႇ သမ်ႉမီးၵူႈတူဝ်။ တူဝ်ၼပ်ႉတူဝ်ၼိုင်ႈ တူဝ်ၼိုင်ႈၼႆႉ ပဵၼ်ဝၼ်းဢႃးတိတ်ႉ၊ တူဝ်သွင် ပဵၼ်ဝၼ်းၸၼ်၊ တူဝ်သၢမ် ပဵၼ်ဝၼ်းဢင်းၵၢၼ်း၊ တူဝ်သီႇ ပဵၼ်ဝၼ်းပုတ်ႉ၊ တူဝ်ႁႃႈ ပဵၼ်ဝၼ်းၽတ်း၊ တူဝ်ႁူၵ်း ပဵၼ်ဝၼ်းသုၵ်း၊ တူဝ်ၸဵတ်း ပဵၼ်ဝၼ်းသဝ်၊ တူဝ်ပႅတ်ႇ ပဵၼ်ဝၼ်းရႃးႁူ၊ တူဝ်ၵဝ်ႈ ပဵၼ်ဢၼ်ထွတ်ႈဢၼ်မျၢတ်ႈ။ ပေႃးၸိူင်ႉၼၼ်ၵေႃႈ ဢထိပ်ႉပႄႇမၼ်းသမ်ႉ တူဝ်ၼိုင်ႈ ပွင်ႇဝႃႈတႃဝၼ်း၊ တူဝ်ၼိုင်ႈ ပွင်ႇဝႃႈတႃဝၼ်း၊ တူဝ်သွင် ပွင်ႇဝႃႈလိူၼ်၊ တူဝ်သၢမ် ပွင်ႇဝႃႈႁႅင်း ႁႅင်းၵႅၼ်ႇၶႅင်၊ တူဝ်သီႇ လွင်ႈဝႃႈၽၢႆႇလၢတ်ႈၽၢႆႇၸႃ၊ တူဝ်ႁႃႈ သတိပၺ်ႇၺႃႇ၊ တူဝ်ႁူၵ်း ငိုၼ်း ငိုၼ်းဢၼ်ႁဝ်းယိပ်းၵူႈဝၼ်းၵူႈဝၼ်းၼႆႉ ဝႂ်ငိုၼ်းၼႆႉ ၼႆႉ တူဝ်ႁူၵ်း တူဝ်ႁူၵ်းၼႆႉ ပဵၼ်ငိုၼ်းၵမ်းလဵဝ်။ ၼႆႉၶႃႈ တူဝ်ႁူၵ်း။ တူဝ်ႁူၵ်းၼႆႉ ပဵၼ်ဢၼ်ငိုၼ်း ဢၼ်လႆႈယိပ်း လႆႈၼပ်ႉ ၼႃႇ။ တူဝ်ႁူၵ်းၼႆႉ ပဵၼ်ငိုၼ်း ဢၼ်ယိပ်း လႆႈယိပ်း လႆႈၼပ်ႉ လႆႈၼပ်ႉငိုၼ်း တူဝ်ႁူၵ်း။ တူဝ်ၸဵတ်း ပွင်ႇဝႃႈ ၵႆႉ။ တူဝ်ၸဵတ်းၼႆႉ ၵႆႉႁဵတ်း ၵႆႉသၢင်ႈ ၵႆႉပတ်းပတ်းၽဵဝ်ႈၽဵဝ်ႈ ၵႆႉၵၢၼ်ငၢၼ်း ဝူၼ်ႉၸဵၼ်းၸႃး ၼႃႈတီႈၵၢၼ်ငၢၼ်း ၵႆႉၼႃႇ။ တူဝ်ၸဵတ်းၼႆႉ ၵႆႉၼႃႇ။ တူဝ်ပႅတ်ႇသမ်ႉ ႁတ်းႁၢၼ်လႅတ်းသႅဝ်း ဢမ်ႇၵူဝ်ၽႂ် လႄႈ ပဵၼ်ၵူၼ်းလၵ်းလႅမ် ႁတ်းႁၢၼ်လႅတ်းသႅဝ်း ဢမ်ႇၵူဝ်ၽႂ်။ တူဝ်ပႅတ်ႇၼႆႉ တူဝ်ပႅတ်ႇၼႆႉၼႃႇ လုင်းသြႃႇလႆႈယိၼ်းဝႃႈ မီးၵူၼ်းၸုမ်းၼိုင်ႈ ၸႂ်ႉၸုမ်းၶဝ်ၼၼ်ႉ 999 ၼႆႉ ပေႃးၽႂ်သမ်ႉ ထႅင်ႈၸုမ်းႁဵတ်းမႃးထႅင်ႈ 88 ၼႆႉ ပေႃး 8 သၢမ်တူဝ် ၽႂ်လႂ်မီး 8 သၢမ်တူဝ်ၼႆႉ မၼ်းၵႂႃႇပေႉ 9 သၢမ်တူဝ်။ ၸုမ်းဢၼ်မီး 8 သၢမ်တူဝ်ၼၼ်ႉ ပေႉ 9 သၢမ်တူဝ်။ ပေႃးဝႃႈ ၸုမ်း 9 သၢမ်တူဝ်ၼႆႉ ပေႃးၽႂ်ၶႂ်ႈပေႉၶဝ်ၼႆႉ ငၢႆႈသုတ်းဢႃႈ။ ႁဝ်းၵေႃႈတင်ႈထႅင်ႈ ၸုမ်းႁဝ်းထႅင်ႈဝႃႈ တပ်ႉၵွင်ႁဝ်းၼႆႉ တပ်ႉၵွင် 8 သၢမ်တူဝ်ၼႆလႄႈ ပေႃးဝႃႈၼၼ် ႁဝ်းၵေႃႈ 8 သၢမ်တူဝ်ၼႆႉ ၵႂႃႇလိုပ်ႈၶဝ်လႄႈ ၶဝ်ပၢႆႈၶီႈပေႃးလၼ်ႇ ၽၼ်ပေႃးပၢႆႈ ၵႂႃႇၼၢဝ်တၢႆႁင်းၵူၺ်းဢႃႈ ၽေႃႈၽေႃႈၽႄႈၽႄႈ ၶႂၼ်ၼီၽီပွပ်ႇ မၼ်းဝႃႈၼၼ်။ ၼႂ်းၵႂၢမ်းသၢမ်ၸုမ်းလၢတ်ႈဝႆႉ ၵူဝ်ၶႂၼ်ၼီလီပေႃႇ ဢၼ်ဝႃႈၼၼ်။ ၵူၼ်းၼႆႉ ပေႃးၵူဝ်ၼႆၼႆႉ တူၵ်းၸႂ်ၼႃႇ၊ ပေႃးတူၵ်းၸႂ် ၽၼ်ပၢႆႈ၊ ပေႃးၽၼ်ပၢႆႈၵေႃႈ ၼၢဝ်တၢႆၼႃႇ။ ပေႃးၽႂ်ၶႂ်ႈပေႉ 9 သၢမ်တူဝ်ၵေႃႈ ဢဝ် 8 သၢမ်တူဝ်ၵႂႃႇလိုပ်ႈ မၼ်းပေႉၵၼ်ၼေႃႈ။ ပေႃးဝႃႈ ၼႂ်းသိုၵ်းပိုၼ်းၽြႃးပဵၼ်ၸဝ်ႈၼၼ်ႉ တူဝ် 8 ၼႆႉ ပဵၼ်ၵွၵ်းႁူဝ်၊ တူဝ် 9 ၼႆႉ ပဵၼ်ႁၢင်ၼႃႇ။ ၵူၼ်းၵေႃႉၼႆႉ တူဝ် 8 ၼႆႉ ပဵၼ်ၵွၵ်းႁူဝ်၊ တူဝ် 9 ၼႆႉ ပဵၼ်တိၼ်ၼႆႉႁႃႉ။ ၵွၵ်းႁူဝ်ၼႆႉ ယဵပ်ႇတိၼ်ဢႃႈ၊ ၵွပ်ႈဝႃႈ ႁႂ်ႈတိၼ်ၼၼ်ႉ ဢမ်ႇပေႉႁူဝ်လႆႈၼႃႇ။ မိူဝ်ႈပၢၼ်ၽြႃးပဵၼ်ၸဝ်ႈ ၶဝ်ၵႂႃႇဢဝ်ၼမ်ႉၸိုမ်းသႅင်ၼႃႇ၊ ၵႂႃႇဢဝ်ၼမ်ႉၸိုမ်းသႅင်မႃးၵိၼ်။ ၵူၼ်းဢၼ်တေလႆႈၵိၼ်ၼမ်ႉၸိုမ်းသႅင်ၼႆႉ တေလႆႈပဵၼ်ၶုၼ်သၢင် ၶုၼ်သိၵျႃးၵူၺ်းၼႆဝႃႇ။ ၵမ်းၼႆႉသမ်ႉ သိူဝ်ၼႃႇ၊ သိူဝ်ၼႆႉသမ်ႉ လၵ်းလႅမ်ၼႃႇဝႃႇ၊ သိူဝ်ၼႆႉသမ်ႉ လၵ်းလႅမ်ၼႃႇ။ သိူဝ်ၼႆႉဝႃႈ ၶုၼ်သိၵျႃး ၶုၼ်သၢင်ၼႆႉ ၶဝ်ဢမ်ႇပၼ်ႁဝ်းၵိၼ်လေႃႈ၊ ပေႃးႁဝ်းဢမ်ႇလႅတ်းတႄႉ ၼႆဝႃႇ။ သိူဝ်ၼႆႉသမ်ႉ လၢတ်ႈၸိူင်ႉၼၼ်ဝႃႇ။ သိူဝ်ၼႆႉသမ်ႉ ၽၢၼ်ႇသၢင်းပဵၼ်လႆႈၵူႈမဵဝ်းဢႃႈ၊ ၵႃႈၼင်ႇၶႂ်ႈၽၢၼ်ႇသၢင်းပဵၼ်လႆႈၵူႈမဵဝ်းဢႃႈ သိူဝ်ၼႆႉသမ်ႉ။ ၵႃႈၼႆႉ သိူဝ်ၼႆႉသမ်ႉ ၽၢၼ်ႇသၢင်း ပဵၼ်ၶုၼ်သိၵျႃး ပဵၼ်ၶုၼ်ၽီၶုၼ်သၢင်သေၵေႃႈ ၵႂႃႇယူႇၼႂ်းၸုမ်းၼၼ်ႉၼႃႇ၊ ၽၢၼ်ႇသၢင်းႁၢင်ႈမိူၼ်ၸိူင်ႉၶုၼ်သၢင်ဢႃႈ၊ ၵႂႃႇယူႇၼႂ်းသၢင်ၼၼ်ႉ။ ၵႃႈၼႆႉ ပိူၼ်ႈၼမ် ပၼ်ၼမ်ႉၸိုမ်းသႅင်ၼႆႉ ၵိၼ်ၵွၵ်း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 ဢႃႈ၊ ၼိုင်ႈၵွၵ်းၼိုင်ႈၵွၵ်း။ ၵိၼ်ၼမ်ႉၸိုမ်းသႅင်။ ပေႃးလႆႈၵိၼ်ၼမ်ႉၸိုမ်းသႅင်ၼႆႉ ဢမ်ႇထဝ်ႈဢမ်ႇတၢႆသေပွၵ်ႈ ၼႆဝႃႇ။ မိူဝ်ႈၼႂ်းပၢၼ် ၼႂ်းပိုၼ်းၶုၼ်သိၵျႃး ၶုၼ်ၽီၶုၼ်သၢင်ၶဝ် ပၢၼ်ၽြႃးၸဝ်ႈၶဝ်ၼႆႉ ၵမ်းၼႆႉ သိူဝ်ၼႆႉသမ်ႉဝႃႈ ဢႃႈ ပေႃးႁဝ်းၸိူင်ႉၼႆတႄႉ ႁဝ်းဢမ်ႇလႆႈၵိၼ်၊ ၵမ်းၶုၼ်သၢင်ၶဝ်ၵိၼ် ၶုၼ်သိၵျႃးၶဝ်ၵိၼ်မူတ်းဢႃႈ။ သိူဝ်ၼႆႉၽၢမ်းႁဵတ်းၶုၼ်သၢင် ႁႂ်ႈၶဝ်ႈၵႂႃႇၼႂ်းၵႄႈပိူၼ်ႈၼႆႉ ၵေႃႈလႆႈၵိၼ်ၸိူင်ႉပိူၼ်ႈဢႃႈ။ ပေႃးလႆႈၵိၼ်ယဝ်ႉၼႆ ၵမ်းၼႆႉ ၶုၼ်ၽီၶုၼ်သၢင် ၶုၼ်သိၵျႃးၶဝ် ပိူၼ်ႈၵိၼ်ၼမ်ႉၸိုမ်းသႅင်ၼၼ်ႉ ၸႄႈၵၼ်ယဝ်ႉၼႆၵေႃႈ မၼ်းၵေႃႈၶူဝ်ဢႃႈ၊ မၼ်းၵေႃႈၶူဝ်မႃးလင်လင်ဝႃႈ ဢိူဝ်ႈ ၵမ်းၼႆႉ ၶုၼ်သိၵျႃးသမ်ႉဝႃႈ ၼႆႉ ၸဝ်ႈၶႂ်ႈၶူဝ်သင်လႃႇၼႃႇ။ ဢိူဝ်ႈ ၶႃႈၶူဝ် ၵေႃႈၶုၼ်သၢင် ၶုၼ်သိၵျႃး သူတႄႉ သုမ်းၵႂႃႇပၼ် ၽီလႆႈၵိၼ်ၼမ်ႉၸိုမ်းသႅင်သူလႃႇ၊ ႁဝ်းတႄႉ ႁဝ်းပဵၼ်ၽီ တႄႉႁဝ်းၵေႃႈၽၢၼ်ႇႁၢင်ႈႁဝ်းပဵၼ်ၶုၼ်သၢင် ႁႂ်ႈႁဝ်းလႆႈၵိၼ်ယဝ်ႉၼႃႇ။ ၵမ်းၼႆႉ ပေႃးၸိူင်ႉၼၼ်ၵေႃႈ တႃဝၼ်းၼႃႇ တႃဝၼ်းၼႆႉ ၶုၼ်တႃဝၼ်း ဢၼ်ဝႃႈၸဝ်ႈၶုၼ်ဝၼ်း ဢၼ်ၼၼ်ႉ ဢဝ်ႁွၵ်ႇၼႆႉ တႅပ်းၶေႃးသိူဝ်ပႅတ်ႈ၊ တႅပ်းၶေႃးႁႂ်ႈသွင်ပွတ်းပႅတ်ႈ၊ တႅပ်းၶေႃးႁႂ်ႈသွင်ပွတ်းပႅတ်ႈ။ ပေႃးတႅပ်းၶေႃးႁႂ်ႈသွင်ပွတ်းၼႆ ၵေႃႈႁူဝ်ၼႆႉတႄႉ ၵေႃႈႁူဝ်ၼႆႉတႄႉ ပဵၼ်တူဝ်ပႅတ်ႇၵႂႃႇၶႃႈ။ ၵေႃႈႁူဝ်သိူဝ်ၼႆႉ ပဵၼ်တူဝ်ပႅတ်ႇၵႂႃႇၵမ်းလဵဝ်။ ၵေႃႈဝိၼ်ၵႂႃႇဝိၼ်မႃးလႆႈၶႃႈ၊ ဢမ်ႇတၢႆၶႃႈ။ ပေႃးဝႃႈလႆႈၵိၼ်ၼမ်ႉၸိုမ်းသႅင်ဢႃႈ ဢမ်ႇတၢႆ။ ၵမ်းၼႆႉသမ်ႉ ပေႃး ပွတ်းတၢင်းတႂ်ႈၼႆႉ ပွတ်းတၢင်းတိၼ်ၼႆႉသမ်ႉ ပွတ်းတၢင်းတိၼ်တၢင်းဢႅဝ်လူင်းၵႂႃႇၼႆႉသမ်ႉ ပွတ်းၶႃလူင်းၵႂႃႇသမ်ႉ ၵႂႃႇပဵၼ်တူဝ်ၵဝ်ၶႃႈ။ တင်ႈတႄႇၶႃလူင်းၵႂႃႇ တေႃႇထိုင်တိၼ်ၼႆႉသမ်ႉ ပဵၼ်ၵဝ်ပႅတ်ႈဢႃႈ ပဵၼ်သွင်ပွတ်းပႅတ်ႈဢႃႈ။ ပေႃးဝႃႈ ၶုၼ်တႃဝၼ်းတႅပ်းႁဵတ်းသွင်ပွတ်းပႅတ်ႈဢႃႈ။ ၽၢႆႇဢဝ်တင်ႈတႄႇဢဝ်ၶႃလူင်းၵႂႃႇၼႆႉ ၵႂႃႇပဵၼ်ၵဝ်၊ တင်ႈတႄႇဢဝ်ဢႅဝ်ၶိုၼ်ႈမိူဝ်းထိုင်ႁူဝ်ၼႆႉသမ်ႉ ပဵၼ်တူဝ်ပႅတ်ႇပႅတ်ႈယဝ်ႉၼႃႇ။ တင်ႈတႄႇဢႅဝ်ၶိုၼ်ႈမိူဝ်းထိုင်ၵွၵ်းႁူဝ်ၼႆႉ ပဵၼ်တူဝ်ပႅတ်ႇ၊ တင်ႈတႄႇၶႃလူင်းၵႂႃႇထိုင်တိၼ်သမ်ႉ ပဵၼ်တူဝ်ၵဝ်ႁႂ်ႈၼႆၶႃႈဝႃႈ ၼႂ်းသိုပ်ႇပိုၼ်းၼႆႉ။ ႁဵတ်းၼၼ်ႁႂ်ႈလႄႈ တူဝ်ၶႃလူင်းၼႆႉ ၵႂႃႇပဵၼ်ၵဝ်ၼႃႇ၊ တူဝ်တၢင်းၵွၵ်းႁူဝ် ၵႂႃႇပဵၼ်တူဝ်ပႅတ်ႇ။ ႁႄႉၵေႃႈ ဝိၼ်ပၢႆႈၵႂႃႇတင်းသွင်ၵေႃႉ ဢမ်ႇတၢႆၶႃႈ။ တေႃႇလဵဝ် ဢမ်ႇတၢႆ၊ မၼ်းမီးဝၼ်းတၢႆၶႃႈ၊ လႆႈၵိၼ်ၼမ်ႉၸိုမ်းသႅင်။ ဢၼ်ၼႆႉ ႁဝ်းပဵၼ်ဝႃႈတီႈသိူဝ်ၶႃႈၼႆႉ သိူဝ်လၵ်ႉၵိၼ်ၼမ်ႉၸိုမ်းသႅင် ၼႂ်းၶုၼ်သၢင်ၶဝ် ၼႂ်းၶုၼ်သိၵျႃးၶဝ်။ ၵွပ်ႈပိူဝ်ႈတႄႇၵႃႈၼၼ်ႉမႃးႁႄႉလႄႈ ၵူၼ်းမၢင်ၵေႃႉၼႆႉ သမ်ႉသိူဝ်ၸဵတ်းပွတ်း ဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈၸဵတ်းပွတ်းၶႃႈ၊ မၼ်းပဵၼ်သွင်ပွတ်းၵူၺ်း။ ပွတ်းၶႃလူင်းၼႆႉ ၵႂႃႇပဵၼ်တူဝ်ၵဝ်၊ ပွတ်းပုမ်တၢင်းၵွၵ်းႁူဝ်ၼႆႉ ၵႂႃႇပဵၼ်တူဝ်ပႅတ်ႇၼႃႇ။ ၼႂ်းသိုပ်ႇပိုၼ်းႁဝ်းၼႆႉ ပေႃးၽႂ်ၶႂ်ႈဢၢၼ်ႇပိုၼ်းဢၼ်ၼႆႉၵေႃႈ ၵႂႃႇသိုဝ်ႉပပ်ႉ ပိုၼ်းၸဝ်ႈၶုၼ်သၢင်သၢမ်ၸဝ်ႈၼၼ်ႉ မႃးဢၢၼ်ႇတူၺ်းၶႃႈလႄႈ။ ၶုၼ်သၢင်သၢမ်ၸဝ်ႈၼႆႉ မီးဝႆႉပိုၼ်းၼႃႇ။ ၼႆႉၶႃႈ တူဝ်ပႅတ်ႇ ပေႉတူဝ်ၵဝ်ႈၶႃႈ။ ၵဝ်ႈၼႆႉပဵၼ်တိၼ်၊ ပႅတ်ႇၼႆႉပဵၼ်ၵွၵ်းႁူဝ်။ တင်ႈတႄႇဢႅဝ်ၶိုၼ်ႈၵႂႃႇၼႆႉ ၵႃႈတီႈၶေႃးၼႆႉ ၵိဝ်ႇၵိဝ်ႇၼၼ်ႉၼႃႇ။ တႄႇဝႃႈ ပေႃးတႅမ်ႈတူဝ်ပႅတ်ႇၼႆႉ ပိူၼ်ႈတႅမ်ႈၵိဝ်ႇၵိဝ်ႇဝႆႉၼႃႇ။ ပေႃးဝႃႈ ၵွၵ်းႁူဝ်ႁႂ်ႈပုမ်ပုမ်ႁႂ်ႈၼႃႇ။ ၼႃႇ ၼႆၶႃႈ ဢထိပ်ႉပႄႇ။ တူဝ်ပႅတ်ႇၼႆႉ ႁတ်းႁၢၼ် လႅတ်းသႅဝ်း မၢၵ်ႈမီး ပဵၼ်သထေး ဢမ်ႇၵူဝ်ၽႂ်။ ၵွပ်ႈဝႃႈ တူဝ်ပႅတ်ႇၼႆႉ မၼ်းလႆႈၵိၼ်ၼမ်ႉၸိုမ်းသႅင်ၶႃႈ တူဝ်ပႅတ်ႇၼႆႉ။ တူဝ်ၵဝ်ႈၵေႃႈ လႆႈၵိၼ်ၼမ်ႉၸိုမ်းသႅင်ဢေႃႈ တႄႇဝႃႈ ယူႇတၢင်းတႂ်ႈမၼ်းၼႃႇ။ ၼၼ်ႉၼႃႇ မႃးၸိူင်ႉၼၼ် ယူႇတၢင်းတိၼ် ၼႆႉႁႃဢထိပ်ႉပႄႇ။ တူဝ်ၼိုင်ႈ တႃဝၼ်း၊ တူဝ်သွင် လိူၼ်၊ တူဝ်သၢမ် ၵႅၼ်ႇၶႅင်ႁႅင်းယႂ်ႇ၊ တူဝ်သီႇ မေႃလၢတ်ႈမေႃၸႃ၊ တူဝ်ႁႃႈ သတိပၺ်ႇၺႃႇ မီးသတိပၺ်ႇၺႃႇ၊ တူဝ်ႁူၵ်း ၵျေႃႇၸႂ်သိူဝ်းၸႂ် မီးငိုၼ်း၊ တူဝ်ၸဵတ်း ပွင်ႇဝႃႈၵႆႉ၊ တူဝ်ပႅတ်ႇ ပွင်ႇဝႃႈ လႅတ်းသႅဝ်း ႁတ်းႁၢၼ် ဢမ်ႇၵူဝ်ၽႂ် မၢၵ်ႈမီး ပဵၼ်ၵူၼ်းမီး။ တူဝ်ၵဝ်ႈၵေႃႈ ပဵၼ်ၶႃလူင်ၼႃႇ လီၵူႈမဵဝ်း ၼႃႇၶႃႈ။ တူဝ်ၵဝ်ႈၼႆႉ လီၵူႈမဵဝ်း တႄႇဝႃႈ မၼ်းၵေႃႈပဵၼ်ပွတ်းတႂ်ႈၸိူင်ႉၼၼ်။ ပေႃးပဵၼ်ငူးၼႆၵေႃႈ ပဵၼ်ႁၢင်ၼႃႇ၊ ပေႃးပဵၼ်ၵူၼ်းၼႆၵေႃႈ ပဵၼ်တင်ႈတႄႇၶႃလူင်ၼေႃႈ ထိုင်တိၼ်ၼၼ်ႉၼႃႇ တူဝ်ၵဝ်ႈၼႆႉၼႃႇ။ 062-973-2876။ ဢၼ်ၼႆႉ လႅၵ်ႈမႂ်ႇၶႃႈၼေႃႈ၊ ႁႃမႂ်ႇၶႃႈ၊ ႁႃမႂ်ႇၶႃႈ၊ ႁႃမႂ်ႇ။ ပေႃးဝႃႈ ၶႂ်ႈမီးငိုၼ်း ႁဝ်းၵေႃႈလူဝ်ႇ တူဝ်မီးငိုၼ်းမၼ်းၼႃႇ။ တူဝ်မီးငိုၼ်းၼႆႉ တူဝ်လႂ်လႃႇၼႆ 2442၊ 2662၊ 2882 ၼႃႇ တူဝ်မီးငိုၼ်း။ 3663၊ 4664၊ 5665၊ 9669 ႁႂ်ႈၼႆၵႃႈ တူဝ်မီးငိုၼ်း။ 094-073-79601 ဢမ်ႇလီၶႃႈ ဢမ်ႇလီ။ တီႈၽူင်းၼမ်ႇပၢတ်ႉ ပျေႃႇ ပေႇပႃႇ သယႃႇယေး လႅၵ်ႈမႂ်ႇႁႂ်ႈၼႃႇ လႅၵ်ႈႁႂ်ႈ 094-037-3790၊ 379601 ႁႃမႂ်ႇၼႃႇ ႁႃမႂ်ႇ ဢမ်ႇပႆႇလီ ဢမ်ႇပႆႇလီၶႃႈ ပႆႇလီၶႃႈ ႁႃမႂ်ႇၼႃႇ။ 062-820-8841 ၼႆႉၵေႃႈ ႁႃမႂ်ႇၼႃႇ။ 096-890-54643 ဢၼ်ၼႆႉၵေႃႈ ႁႃမႂ်ႇၶႃႈ။ 081-571-6962 ဢၼ်ၼႆႉၵေႃႈ ႁႃမႂ်ႇၶႃႈၼေႃႈ။ 080-845-6437 ဢၼ်ၼႆႉ ႁႃမႂ်ႇၶႃႈ။ 095-112-8116 ဢၼ်ၼႆႉၵေႃႈ ႁႃမႂ်ႇၶႃႈၼေႃႈ။ 0942625842 ဢၼ်ၼႆႉ ၶႅမ်ႉမႃးၵႃႈ လီယဝ်ႉဢႃႈ။ 0882624859 ဢၼ်ၼႆႉၵေႃႈ လီၵႃႈ လီတႄႉတႄႉၵႃႈ။ 0620045271 ဢၼ်ၼႆႉ ႁႃမႂ်ႇၵႃႈ။ 0913058568 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ 0991235951 ဢၼ်ၼႆႉ ႁႃမႂ်ႇၶႃႈ။ 0935488519 ဢၼ်ၼႆႉ လီတႄႉတႄႉၶႃႈ လီတႄႉတႄႉၶႃႈ။ မႂ်ႇသုင်ၶႃႈ။ 09964556392 ဢၼ်ၼႆႉ လီတႄႉတႄႉၶႃႈ။ 0867534356 ဢၼ်ၼႆႉ ႁႃမႂ်ႇၶႃႈ။ 0621387115 ဢၼ်ၼႆႉ ႁႃမႂ်ႇၶႃႈ။ 082409228 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ 0627890089 ၼႃႇ ႁႃမႂ်ႇၶႃႈ။ 09254330688 ၼႃႇ ႁႃမႂ်ႇၶႃႈၼေႃႈ။ 0824474262 ဢၼ်ၼႆႉ လီတႄႉတႄႉၶႃႈ။ 0648246486 ဢၼ်ၼႆႉ တေပွၵ်ႈထီႇ ၵူၼ်းၸႂ်ႉ 824 ၼႆႉ ပွၵ်ႈထီႇ။ ပေႃးဝႃႈ မၢႆၽူင်းၽႂ်မီး 824 ၵူၼ်းၼၼ်ႉၼႆႉ ၵႆႉပွၵ်ႈထီႇ။ တူၺ်းၸွမ်းလႃႈ ၵူၼ်းၵေႃႉလႂ်မီးမၢႆၸၢၵ်ႈလၢတ်ႈ 824 ပဵၼ်ၵူၼ်းၵႆႉပွၵ်ႈထီႇ။ 09458289569 ဢေႃႈ ဢၼ်ၼႆႉပဵၼ်သထေးၼႆႉ လီတႄႉတႄႉၼႆႉ ၵေႃႉၼႆႉ လီတႄႉတႄႉ။ မင်္ဂလာပါ ဆရာ။ 0978888 ၵမ်းၵွၼ်ႇ 2915 ဢၼ်ၼႆႉလီၶႃႈ။ 099789456666 ဢၼ်ၼႆႉၵေႃႈလီၶႃႈ။ မင်္ဂလာပါ ဆရာ။ ခွင့်တောင်းပါတယ် ဆရာ ဖုန်းနံပါတ် အလ အတိတ် ဝႆႈၶိင် အတိတ်များ ဝႆႈၶိင် သူများရှိပါက ကျွန်တော်တို့ဆီ ဆက်သွယ်ယူနိုင်ပါသည်။ ဆက်သွယ်၍ ဝယ်ယူနိုင်သည်။ နေရာလိပ်စာ ရှမ်းပြည်။ ယိၼ်းၸူမ်းၶႃႈ။ ပေႃးၽႂ်ၶႂ်ႈလႆႈမၢႆၽူင်းလီလီ တီႈၼႂ်းမိူင်းတႆး ပေႃးၽႂ်ၶႂ်ႈလႆႈမၢႆၽူင်းလီလီ တီႈၼႂ်းမိူင်းတႆး ၵပ်းသိုပ်ႇတီႈမၢႆၽူင်း 09788882915 ဢၼ်ၼႆႉၶႃႈ လိူၵ်ႈလႆႈၶႃႈ မၢႆၽူင်းလီလီ။ 09978945666 ၼႃႈၶႃႈ မီးသွင်ပိူဝ်ႇ။ ပေႃးၽႂ်ၶႂ်ႈလႆႈမၢႆၽူင်းလီလီ ပေႃးၽႂ်ၶႂ်ႈလႆႈမၢႆၽူင်းလီ မီးငိုၼ်းမီးၶမ်း မၢႆၽူင်းလီ ၵူႈတူဝ်ၵူႈတူဝ် ၼႂ်းမိူင်းတႆးၵေႃႈ ၵပ်းသိုပ်ႇၵႂႃႇၶႃႈၼႃႈ။ ပေႃးဝႃႈ မၢင်ၵေႃႉၵေႃႈ ဢမ်ႇႁူႉတီႈမၼ်း ၵေႃႈႁႃသိုဝ်ႉယၢပ်ႇၶႃႈ။ မၼ်းပဵၼ်သၢႆၽႂ်သၢႆမၼ်းၶႃႈ။သဵၼ်ႈတၢင်းၽႂ် သဵၼ်ႈတၢင်းမၼ်း။ ပေႃးပဵၼ်သဵၼ်ႈတၢင်း ဢၼ်ဝႃႇသၼႃႇပႃး ဢၼ်ႁဝ်းလဵပ်ႈႁဵၼ်း ဢၼ်ႁဝ်းႁဵၼ်းႁူႉမႃးၼႆႉ ပဵၼ်သဵၼ်ႈတၢင်း ဢၼ်ႁဝ်းၵႆႉပႆယူႇတႃႇသေႇၼၼ်ႉ ႁဝ်းၵေႃႈပဵၼ်ၵူၼ်းႁူႉလွင်ႈၼၼ်ႉ ပွင်ႇၸႂ်လွင်ႈၼၼ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးသူၸဝ်ႈၶႂ်ႈလႆႈမၢႆၽူင်းလီလီၼႆႉၵေႃႈ ၵပ်းသိုပ်ႇတီႈၵေႃႉၼႆႉ မၼ်းပဵၼ်ၵူၼ်းႁူႉလွင်ႈလီ လဵပ်ႈႁဵၼ်းလွင်ႈၼၼ်ႉ ပႆသဵၼ်ႈတၢင်းၼၼ်ႉမႃး မၼ်းဝႃႇသၼႃႇပႃးတၢင်းၼၼ်ႉလႄႈ မၼ်းႁႃမၢႆၽူင်းလီလီသေလႄႈ ၶိုၼ်းၶၢႆပၼ်။ မၢင်ၵေႃႉပဵၼ်ၵူၼ်းမီးငိုၼ်း မၢင်ၵေႃႉပဵၼ်ၵူၼ်းသထေး ၵူၺ်းၵႃႈ တေသိုဝ်ႉတီႈလႂ် ဢမ်ႇႁူႉတီႈသိုဝ်ႉ ပေႃးၼႆ ၵေႃႈၸွႆႈၵၼ်ၶႃႈ ၸွႆႈၵၼ် ႁႂ်ႈပေႃႈမႄႈပီႈၼွင်ႉႁဝ်းၶဝ် လႆႈၸႂ်ႉမၢႆၽူင်းလီလီ ယဝ်ႉၵေႃႈ မၢၵ်ႈမီးငိုၼ်းၶမ်း ယူႇလီၵိၼ်ဝၢၼ် ၵႃႉမျၢတ်ႈၶၢႆမၢၼ် ၼႃႈၵၢၼ်ၶိုၼ်ႈယႂ်ႇမႂ်ႇသုင် ၼႃႈႁိူၼ်းမူၼ်းလီ ပၢႆးယူႇလီၶႅမ်ႉ။ မီးၶႄႇၵေႃႉၼိုင်ႈၶႃႈ ၶႄႇၼႆႉ မႃးသိုဝ်ႉတီႈလုင်းသြႃႇၼႆႉ မၼ်းဝႃႈ မိူဝ်ႈၵူႈပွၵ်ႈၼႆႉ ၵႂႃႇႁူင်းယႃၼႆႉ 1 ပီၼႆႉ ပဵၼ်လၢႆပွၵ်ႈၵႂႃႇ မၼ်းၵႂႃႇႁူင်းယႃ။ မၼ်းလၢတ်ႈလုင်းသြႃႇဝႃႈ လႆႈၵႂႃႇယႃမဵဝ်းဢႃႉ ယႃမဵဝ်း ၵႂႃႇႁူင်းယႃၼႆႉ သြႃႇဝုၼ်ႇသြႃႇမႃႉၶဝ် ပေႃးႁူႉၸၵ်း ၼႆဝႃႈ။ ၵမ်းၼႆႉ မႃးသိုဝ်ႉမၢႆၽူင်းတီႈလုင်းသြႃႇၼႆႉ သိုဝ်ႉမၢႆၽူင်းၸႃႉလီၼႆႉ မိူဝ်းၸႂ်ႉ မိူဝ်ႈလဵဝ်ၼႆႉ ပူၼ်ႉမႃး 3 ပီၼႆႉ မၼ်းဢမ်ႇလႆႈၵႂႃႇႁူင်းယႃထႅင်ႈသေပွၵ်ႈၼႃႇ။ ဢၼ်ၼႆႉ မၼ်းပဵၼ်ၶႄႇၶႃႈၼႆႉ ပဵၼ်ၶႄႇတႄႉတႄႉၼႆႉ ၶႄႇတီႈမိူင်းၶႄႇလူင်ႁေၵေႃႈ မႃးယူႇတီႈမိူင်းထႆးၼႃႇ မႃးယူႇတီႈမိူင်းထႆး ၵေႃႈ မေးတႄႉဢဝ်တႆးဢႃႉၶႃႈ တူဝ်လဵဝ်တႄႉ မေးတႄႉပဵၼ်တႆး မၼ်းၵေႃႈမေႃလၢတ်ႈၵႂၢမ်းတႆးၼႃႇ ၶႄႇၵေႃႉၼႆႉ မေႃလၢတ်ႈၵႂၢမ်းတႆး ၼႆၶႃႈ။ ပေႃးဝႃႈမၢႆၽူင်းလီၼႆႉ ယူႇလီၵိၼ်ဝၢၼ်ၶႃႈဢေႃႈ။ ပေႃးမၢႆၽူင်းလီၼႆႉ ယူႇလီၵိၼ်ဝၢၼ် ၵႃႉမျၢတ်ႈၶၢႆမၢၼ် ႁဵတ်းၵၢၼ်သင်ၵေႃႈ ၶိုၼ်ႈယႂ်ႇမႂ်ႇသုင်။ ဢၼ်ၼႆႉ ထၢတ်ႈမၢႆၽူင်းလီၶႃႈၼႆႉ။ ဢၼ်ၼႆႉ ပဵၼ်ၼွင်ႉၶႄႇၶႃႈ ပဵၼ်ၶႄႇၶႃႈ ပဵၼ်ၶႄႇ။ ပေႃးသူၸဝ်ႈၶႂ်ႈႁူႉၸၵ်းၵေႃႉ ၶႃႈၵေႃႈၼႄလႆႈၵမ်းလဵဝ်။ ပေႃးသူၶႂ်ႈလႆႈမၢႆၽူင်းမၼ်း ၶႃႈတေယွၼ်းဢဝ်ႁႂ်ႈပၼ်သူၸဝ်ႈ ထူဝ်းဢုပ်ႇၵမ်းလဵဝ် ပေႃးသူၸဝ်ႈဢမ်ႇယုမ်ႇ။ 3 ပီပူၼ်ႉမႃးၼႆႉ မၼ်းဢမ်ႇလႆႈၵႂႃႇႁူင်းယႃပွၵ်ႈၼႃႇ။ မၼ်းပဵၼ်ၶႄႇတႄႉတႄႉၼႆႉၼႃႇ။ မၼ်းဝႃႈလီ မၢႆၽူင်းၼႆႉၼႃႇ ၵႃႉၶၢႆၵေႃႈလီၶိုၼ်ႈ ငိုၼ်းၵေႃႈလႆႈၵဵပ်းလႆႈၸူႉၶိုၼ်ႈ ၼႃႈႁိူၼ်းၵေႃႈလီၶိုၼ်ႈ။ ဢၼ်ႁၼ်ၸႅင်ႈၸႅင်ႈၼႆႉ လွင်ႈယူႇလီၵိၼ်ဝၢၼ်ၼႆႉၶႃႈ။ 3 ပီပူၼ်ႉမႃးၼႆႉ ဢမ်ႇလႆႈၵႂႃႇႁူင်းယႃထႅင်ႈသေပွၵ်ႈၼႆဝႃႈ။ မိူဝ်ႈဢမ်ႇပႆႇႁူႉၸၵ်းလုင်းသြႃႇၼႆႉ မၼ်းၵႂႃႇႁူင်းယႃၼႆႉ သြႃႇဝုၼ်ႇသြႃႇမႃႉၶဝ် ပေႃးႁူႉၸၵ်းမၼ်းၼႆဝႃႈ မၼ်းၵေႃႈလႆႈၵႂႃႇႁူင်းယႃၼႃႇ ၼၼ်ႉၼႃႇ။ ပေႃးဝႃႈမၢႆၽူင်းဢမ်ႇလီၼႆ တေပဵၼ်ယေႃးၵႃႇ မဵဝ်းၼိုင်ႈႁၢႆ မဵဝ်းၼိုင်ႈပဵၼ် မဵဝ်းၼိုင်ႈပဵၼ် မဵဝ်းၼိုင်ႈႁၢႆ ၵမ်းပဵၼ်မဵဝ်း ၵမ်းပဵၼ်မဵဝ်း ႁဵတ်းၼၼ်ၼေႃႈ။ ပေႃးဝႃႈမၢႆၽူင်းဢမ်ႇလီ ပေႃးဝႃႈမၢႆၽူင်းလီၼႆၵေႃႈ မၼ်းတေလီၵူႈမဵဝ်း။ မၢႆၽူင်းၼႆႉ ပဵၼ်ထၢတ်ႈၶႃႈ ပဵၼ်ထၢတ်ႈ။ တူဝ်ၼိုင်ႈထၢတ်ႈၾႆး တူဝ်သွင်ထၢတ်ႈလိၼ် တူဝ်သၢမ်ထၢတ်ႈလူမ်း တူဝ်သီႇထၢတ်ႈၼမ်ႉ တူဝ်ႁႃႈထၢတ်ႈလိၼ် တူဝ်ၸဵတ်းထၢတ်ႈၾႆး တူဝ်ပႅတ်ႇထၢတ်ႈၶမ်း ၼႃႇ တူဝ်ပႅတ်ႇထၢတ်ႈၶမ်း။ ၸင်ႇဝႃႈ ပေႃးၽႂ်ၶႂ်ႈမီးၶမ်းၼႆ လူဝ်ႇၸႂ်ႉ 789 ၶႃႈ။ ပေႃးၶႂ်ႈမီးၶမ်း လူဝ်ႇၸႂ်ႉ 789။ 789 ၼႆႉ ပဵၼ်ထၢတ်ႈၶမ်းၶႃႈၼၼ်ႉ။ 8 ၼႆႉ ပဵၼ်ထၢတ်ႈၶမ်း။ ၵူၺ်းၵႃႈ 789 ၼႆႉ ပေႃးပွင်းၵၼ်လႆႈ 24၊ 24 တူဝ် 2 တူဝ် 4 ပွင်းၵၼ်တင်းၵမ်းလႆႈတူဝ် 6၊ တူဝ် 6 ပဵၼ်ငိုၼ်းၶႃႈ။ ငိုၼ်းၵေႃႈမီး ၶမ်းၵေႃႈမီးၶႃႈ ပေႃးၸႂ်ႉ 789 တႄႉ။ 0991703903 ဢၼ်ၼႆႉ ႁႃမႂ်ႇၶႃႈ။ 0900948015 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ 0902262871 ႁႃမႂ်ႇၶႃႈ။ ပေႃးသူၸဝ်ႈၵႂႃႇသိုဝ်ႉၼႆ ၶႃႈႁဝ်းယွၼ်းလၢတ်ႈသူၸဝ်ႈ လၢတ်ႈသူၸဝ်ႈၶေႃႈလဵဝ်ဝႃႈ ႁႂ်ႈဢဝ်သုၼ်မၼ်းတူဝ်လဵဝ်ၵူၺ်းၼႃႇ။ ဢေႃႈၶႃႈ ၸဝ်ႈ ဢေႃႈ ပေႃးႁူႉတီႈဝႃႈ မီးယႃႈသီၽြႃးပေႃႈ။ မီးဢႃႈ မီးဢႃႈ မီးၶႃႈ။ ဢေႃႈ ဢဝ်လုၵ်ႈတီႈဢူၼ်းမိူဝ်းပႃးၵၼ်ၼၼ်ႉၼႃႇ ပေႃႈၼႃႇ။ ဢေႃႈၶႃႈ ဢူၼ်းမႃး 9,500 ၼေႃႈ။ ဢေႃႈ 9,500 ၼေႃႈ ပေႃႈၼေႃႈ။ ဢေႃႈၶႃႈ 9,500။ ၵေႃႈၶိုဝ်းပေႃႈၼႃႇ။ ဢေႃႈၶႃႈ။ ပေႃႈ။ ဢေႃႈၶႃႈ ဢေႃႈၶႃႈ။ ၵေႃႈၶိုဝ်းမၼ်းၼႃႇ ပေႃႈ။ ဢေႃႈ 9,600 ႁႃႉ မၼ်းၵေႃႈ။ ဢေႃႈ 9,600 ၼေႃႈ။ ဢေႃႈ 9,600 ဢႃႈ။ ပေႃႈ။ ဢေႃႈၶႃႈ။ ပေႃႈ။ ဢေႃႈ။ ပေႃႈလူလုၵ်ႈဝႃႈၶွင်တဵၼ်း။ တဵၼ်းႁႃႉ တဵၼ်းတႃႇတႆးႁႃႉ ဢိူဝ်ႈ လႆႈ လႆႈဢႃႈ။ ဢေႃႈ။ တေဢဝ်လၢႆၸုတ်ႉ တေဢဝ်လၢႆၸုတ်ႉဢႃႈ မီးလၢႆၵေႃႉ ဢၼ်သင်ႇၶူဝ်းၼႆႉ တေပၼ်ၵေႃႉၸုတ်ႉ ၵေႃႉၸုတ်ႉဢႃႈ။ ယင်းၽဵင်ႇဢေႃႈ။ သွင်ၵေႃႉ သွင်ၸုတ်ႉၼေႃႈ။ ဢေႃႈ မႃးၸွမ်းၽြႃးၼၼ်ႉၼႃႇ။ ဢိူဝ်ႈ မႃးၸွမ်းၽြႃး တေပၼ်သွင်ၸုတ်ႉ လႆႈၵႂႃႇႁူၵ်းတူၼ်ႈ ၼိုင်ႈၵေႃႉသၢမ်တူၼ်ႈၼႃႇ။ ဢေႃႈ ဢေႃႈၶႃႈ။ ပဵၼ်ၽြႃး ႁူႉၸၵ်းယူႇ ႁူႉၵေႃႈ ပေႃးဝႃႈမိူၼ်ၵၼ်ၵေႃႈ။ ဢေႃႈ ႁူႉ ႁူႉၶႃႈ ႁူႉၶႃႈ။ ၶႃႈ ၶႃႈ ၶႃႈ။ တူၺ်း။ ဢေႃႈၶႃႈ။ ဢေႃႈ လုၵ်ႈတီႈဝၢင်းဢႃႈၼႃႇ။ ၶႃႈ ၶႃႈ လုၵ်ႈတီႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ဢေႃႈၶႃႈ။ ဢူၼ်ႈဢဝ် ၵူၼ်းလၢတ်ႈတေႃႇၵေႃႉတင်းၵမ်း။ ၶႃႈ မႂ်ႇသုင်ၶႃႈ။ မီးဝႃႈလႄႈဝႃႈ။ ဢေႃႈၶႃႈ။ ၵူၼ်းတီႈဝႃႈမီးဢဝ်ၼႆဝႃႈ။ ဢေႃႈၶႃႈ မႂ်ႇသုင်ၶႃႈ။ สัตว์ทั้งหลายทั้งปวง เป็นผู้มีกรรมเป็นของของตน เป็นผู้รับผลของกรรม เป็นผู้มีกรรมเป็นกำเนิด เป็นผู้มีกรรมเป็นเผ่าพันธุ์ เป็นผู้มีกรรมเป็นที่พึ่งอาศัย สัตว์ทั้งหลายเหล่าใด จะทำกรรมอันใดไว้ ดีหรือชั่วก็ตาม สัตว์ทั้งหลายเหล่านั้น จะเป็นผู้รับผลของกรรมนั้นๆ อิทังเม ปุญญภาคัง ญาตีนัง โหตุ สุขิตา ญาตโย ทุกขา ปมุญจันตุ ขอส่วนแห่งบุญนี้ 09 ၵႂႃႇၶႃႈ တၼ်းၼေႃႈၶႃႈ။ 09752425639 ၼႃႈ ပီႈၼွင်ႉၶႃႈ။ ၽူင်းၼမ်ႇပၢတ်ႈ ထႄႉပီႈပႃႈဢူင်း ၽူင်းၼမ်ႇပၢတ်ႈ ၸီႇပီႇပႃႇဢူင်း ပီႈၼွင်ႉလႃႈသဵဝ်ႈၶႃႈ။ ထၢမ်ဝႃႈ ၽူင်းၼမ်ႇပၢတ်ႈၸွင်ႇလီၶႃႈၼေႃႈ။ 09752425639 လီၶႃႈဢေႃႈ လီၶႃႈဢေႃႈ။ ဢၼ်ၼႆႉ လီယူႇၶႃႈ ၸႂ်ႉလႆႈၶႃႈ ၸႂ်ႉလႆႈတေႃႇၸူဝ်ႈသၢၵ်ႈၶႃႈ။ ၸႂ်ႉလႆႈတေႃႇၸူဝ်ႈသၢၵ်ႈ ၸႂ်ႉလႆႈတေႃႇၸူဝ်ႈသၢၵ်ႈၶႃႈ။ ဢၼ် ၵႃႈတီႈၸဝ်ႈမိူင်း ၵႃႈတီႈၸဝ်ႈမိူင်း မိူင်းတႆးႁဝ်းၼႆႉ ၵႃႈတီႈၽီၸဝ်ႈမိူင်းၼၼ်ႉၼႃႇ ပေႃးဝႃႈ ပီႈၼွင်ႉၼႂ်းမိူင်းတႆးႁဝ်း ႁဵတ်းၸဝ်ႈမိူင်းၼႆႉၼႃႇ ယႃႇပေဝၢႆႇၵႂႃႇတၢင်းတူၵ်းၼႃႇ ယႃႇပေဝၢႆႇၵႂႃႇတၢင်းတူၵ်း။ လုင်းသြႃႇမႃးႁၼ်ၼမ်ႇပၢတ်ႈၽူင်းသူၸဝ်ႈၼႆႉ ၶုၵ်းၸႂ်လႆႈၸဝ်ႈမိူင်းၵမ်းလဵဝ်။ ၵေႃႈ မိူဝ်ႈပၢၼ်ႁူဝ်မိူင်းၵူႈပွၵ်ႈၼႆႉ ႁူဝ်မိူင်းၼႆႉႁိူင်းၼႃႇဝႃႈ ၸဝ်ႈမိူင်းၼႆႉ ဝၢႆႇၵႂႃႇတၢင်းဢွၵ်ႇၶႃႈ ၵူႈပွၵ်ႈ မၼ်းယူႇတီႈငဝ်ႈၸုမ်းလူင်ၶႃႈၼႃႇ ဝၢႆႇၵႂႃႇတၢင်းဢွၵ်ႇ။ ၵမ်းၼႆႉ ပိူၼ်ႈသမ်ႉၶၢႆႉၸဝ်ႈမိူင်းၶႃႈ သမ်ႉၶၢႆႉၸဝ်ႈမိူင်းႁေ သမ်ႉဢဝ်ဝၢႆႇၵႂႃႇတၢင်းတူၵ်းၶႃႈ။ ပေႃးဢဝ်ဝၢႆႇၵႂႃႇတၢင်းတူၵ်းၼႆ ဝၢႆးမႃး ႁူဝ်မိူင်းၵေႃႈႁၢမ်းၵႂႃႇၶိုၼ်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၸဝ်ႈမိူင်းၼႆႉ ယႃႇပေဝၢႆႇတၢင်းတူၵ်းၶႃႈၼႃႇ။ ၸဝ်ႈမိူင်းၼႆႉ တၢင်းတူၵ်းၼႆႉ ယႃႇပေဝၢႆႇလႃးလႃးၶႃႈ တၢင်းတူၵ်းၼႆႉၼႃႇ။ မၼ်းပွင်ႇၵႂၢမ်းတႆးႁဝ်းဝႃႈ တူၵ်းၼႆႉၼႃႇ။ မၼ်းပွင်ႇၵႂၢမ်းတႆးႁဝ်းဝႃႈ တူၵ်း ၼႆႉ ပေႃး ဢၼ်ၼႆႉ ပိူၼ်ႈႁွင်ႉဝႃႈ တူၵ်းဢႃႉ ၵႂၢမ်းတႆးၼႆႉၼႃႇ။ ပေႃးမၼ်းယူႇတီႈသုင်သုင်ၸိူင်ႉၼႆ ၼႆႉ ပိူၼ်ႈႁွင်ႉဝႃႈ တူၵ်း။ ဢထိပ်ႉပႄႇဝႃႈ တူၵ်း။ ဝၢၼ်ႈလႂ်လႄႈ ၸဝ်ႈမိူင်းဝၢႆႇၵႂႃႇတၢင်းတူၵ်း ႁႂ်ႈၵူၼ်းဝၢၼ်ႈၵူၼ်းၼႃး ဢဝ်မေႃႇယႃႈၶဝ်ႈတႅၵ်ႇႁႂ်ႈလႄႈ ႁဵတ်းၽၵ်းတူမၼ်း ႁဵတ်းႁေႃမၼ်း ဝၢႆႇၵႂႃႇတၢင်ႇတၢင်း ၼႃႇ ဝၢႆႇၵႂႃႇတၢင်ႇတၢင်း ယႃႇပေဝၢႆႇတၢင်းတူၵ်းလႃးလႃး။ ဢၼ်လုင်းသြႃႇႁၼ် 639 ၼႆႉ ၼႃႇ လုင်းသြႃႇယွၼ်းသူၸဝ်ႈ ႁႂ်ႈတႅမ်ႈဝႆႉ ၵႃႈတီႈၸဝ်ႈမိူင်း ၼႃႇ တႅမ်ႈဝႆႉတီႈၸဝ်ႈမိူင်း ၸဝ်ႈမိူင်းႁဝ်းၵူႈတီႈတီႈ ႁႂ်ႈတႅမ်ႈတူဝ်ၵႃႈၼၼ်ႉဢၼ်ၼႆႉဝႆႉ။ ပေႃးဝႃႈ တီႈလုင်းသြႃႇယူႇၼႆႉ ပိူၼ်ႈႁဵတ်းၸိူင်ႉၼႆၶႃႈ ၸဝ်ႈမိူင်း သထေးၶဝ် ဢၼ်ၶဝ်ႁဵတ်းၸဝ်ႈမိူင်းလူႇ ႁဵဝ်းလႄႈ ၵူဝ်းၵႂၢႆႇ တႃႇသုၼ်ႇတူဝ်ၶဝ်ၼၼ်ႉ တႃႇႁိူၼ်းၶဝ်ႁႃႉ တႃႇၵုမ်ႇပၼီႇၶဝ်ႁႃႉ ၸိူင်ႉၼႆ တႃႇႁူင်းၵၢၼ်ၶဝ်သၽေႃႉ တႃႇၼႃႈၵၢၼ်ၶဝ်သၽေႃႉ တွၼ်ႈတႃႇၼႃႈၵၢၼ်ၶဝ်တေလီၼၼ်ႉ ၵႃႈတီႈႁေႃၸဝ်ႈမိူင်းၶဝ်ၼၼ်ႉ ၶဝ်တႅမ်ႈဝႆႉၸိူင်ႉၼႆၶႃႈဢေႃႈ။ လုင်းသြႃႇႁၼ်ၵေႃႈ လုင်းသြႃႇၶုၵ်းၸႂ်လႆႈၵမ်းလဵဝ်။ 56395 ၼႆၶႃႈ ပိူၼ်ႈတႅမ်ႈဝႆႉ 56395 ၼႆၶႃႈၼေႃႈ။ 56395 ၼႃႇ တႅမ်ႈဝႆႉၸိူင်ႉၼႆၶႃႈ။ ဢၼ်ၼႆႉၵေႃႈ ၼႆႉထၢမ်မႃးၼႆႉ မၼ်းပေႃႇမႃးၼႂ်းၸႂ်လုင်းသြႃႇၵမ်းလဵဝ်ဝႃႈ လုင်းသြႃႇလႆႈၵႂႃႇဝႆႈၸဝ်ႈမိူင်းသထေးၶဝ် ၶဝ်ပၢင်းလုင်းသြႃႇၵႂႃႇႁဵတ်းပၼ်ၼႃႈၵၢၼ်သြႃႇၼႆႉ ၼႃႇ ပေႃးၵႂၢမ်းထႆးၼႆႉၵေႃႈဝႃႈ ၵႂႃႇထမ်းဝိထီး ၼႃႇ ၵႂႃႇထမ်းဝိထီး ၵႂႃႇဝူင်းသူင်ၼႃႇ ပေႃးၵႂၢမ်းထႆးတႄႉ တႄႉၵႂၢမ်းတႆးႁဝ်းတႄႉဝႃႈ ႁိုဝ်ဢမ်ႇႁူႉ လုင်းသြႃႇ ဢမ်ႇပႆႇမေႃၵႂၢမ်းတႆးသဵင်ႈၼေႃႈ။ ဢၼ်ၵႂႃႇဝူင်းသူင်ၼႆႉ ၵႂၢမ်းတႆးဝႃႈ ႁိုဝ်ဢမ်ႇႁူႉ ၵႂႃႇဝူင်းသူင်ၼႆႉ။ ပႃႇသႃႇၸဝ်ႈမိူင်းၼႃႇ ပႃႇသႃႇၸဝ်ႈမိူင်း ဝူင်းသူင်ၼႆႉ ပိူၼ်ႈႁွင်ႉဝႃႈ ပႃႇသႃႇၸဝ်ႈမိူင်း ထမ်းဝိထီး ထမ်းဝိထီးၵေႃႈ ထမ်းဝိထီးဝၢင်းၵေႃႈ ၵႂႃႇမင်ႇၵလႃႇပၼ်ၸိူင်ႉၼႆယဝ်ႉ ၵႂၢမ်းတႆးႁဝ်းတႄႉ။ ဢေႃႈၶႃႈ ဢူၼ်းယဝ်ႉၶႃႈ။ ဢေႃႈၶႃႈ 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 ၵမ်း ပေႃးတူၺ်းၵမ်း ထူဝ်းလၢတ်ႈၶိုၼ်းၼႃႇ တူၺ်းယဝ်ႉ ပေႃးတိုၵ်ႉထၢႆႇထူတ်ႉသူတ်းယူႇ ပေႃးတိုၵ်ႉထၢႆႇထူတ်ႉသူတ်းယူႇ ၵမ်း ပေႃးတူၺ်းယဝ်ႉ ၵႂႃႇထူဝ်းၶိုၼ်း ၵမ်းၼႃႇ ၵမ်းတေထူဝ်းၶိုၼ်းၼႃႇ။ ယွၼ်းၵၼ်ႇတေႃးၼႃႇ ပေႃးသြႃႇတိုၵ်ႉထၢႆႇထူတ်ႉသူတ်းယူႇ။ ဢၼ်ယွၼ်းႁႂ်ႈၶဝ်တေယူႇတီႈၼႆႈသေလႄႈ ၵႃႇရဝ ဝႆႈသႃ ႁူငိုၼ်းႁူၶမ်း ပေႃႈမႄႈပီႈၼွင်ႉၵူၼ်းလီ ထဝ်ႈဝၢၼ်ႈထဝ်ႈၼႃး ၽူႈမီးတၢင်းႁူႉယႂ်ႇ တၢင်းႁၼ်ၵႂၢင်ႈ ၽူႈဢွၼ်ႁူဝ် ပူႇၵၢင်ႉ ပူႇမိူင်း ပူႇၵႄႇ ႁူဝ်ပဝ်ႈ ၸဝ်ႈႁဵင် တင်းသဵင်ႈၶႃႈၼေႃႈ။ ပေႃးဝႃႈ သူၸဝ်ႈယုမ်ႇ လုင်းသြႃႇမိူင်းလီ ဢၼ်တီႈပေႃႈသြႃႇမိူင်းလီ ၼင်ႈတီႈၼႆႈလၢတ်ႈ ပေႃးဝႃႈ သူၸဝ်ႈယုမ်ႇ ပေႃးၼႆၸိုင် သူၸဝ်ႈၼႅတ်ႈတူၺ်း ၸဝ်ႈမိူင်းၽႂ် ၸဝ်ႈမိူင်းမၼ်းၶိုၼ်းၶႃႈလႃႈ။ ၶႃႈႁဝ်းလႆႈၵႂႃႇႁၼ်မႃးလႄႈ လႆႈထမ်းဝိထီး လႆႈဝူင်းသူင် ပေႃးၵႂၢမ်းတႆးႁဝ်းၵေႃႈ လႆႈဝႃႈ လႆႈၵႂႃႇပႃႇသႃႇၸဝ်ႈမိူင်း လႆႈႁဵတ်းပၼ် လႆႈၵႂႃႇႁဵတ်းပၼ် မင်ႇၵလႃႇ ပုၼ်ႈတႃႇၵုမ်ႇပၼီႇ ဢၼ်ၵူၼ်းသထေးၶဝ်ၼႆႉၼႃႇ။ ၵူၺ်းၵႃႈ မိူဝ်ႈလုင်းသြႃႇပႆႇၵႂႃႇႁဵတ်းၼႆ လုင်းသြႃႇၵေႃႈ ၵႂႃႇတွင်ႈထၢမ် ၽူႈမီးတၢင်းႁူႉယႂ်ႇ ဢၼ်ပိူၼ်ႈႁူႉလွင်ႈႁူႉတၢင်းလႄႈ ပိူၼ်ႈႁဵတ်းမႃးပဵၼ်သြႃႇထဝ်ႈသြႃႇလူင်ၸိူဝ်းၼႆႉ ႁဝ်းၶႃႈၵေႃႈ ယွၼ်းတၢင်းႁူႉပိူၼ်ႈ ႁႂ်ႈပိူၼ်ႈလၢတ်ႈၼႄ သပ်းလႅင်းၸႅင်ႈ ပွင်ႇၸႅင်ႈလႅင်းၸႂ် ႁႂ်ႈႁဝ်းၶႃႈၵႂႃႇႁဵတ်း။ ႁဝ်းၶႃႈလႆႈႁူႉဝႃႈ ၸဝ်ႈမိူင်းၼႆႉၼႃႇ တီႈၸဝ်ႈမိူင်းၼၼ်ႉ ပိူၼ်ႈႁဵတ်းဝႆႉ ၸၢင်ႉသွင်တူဝ် မႃႉသွင်တူဝ် လႄႈၵေႃႈ ၵူၼ်းၼႃႇ ၵူၼ်းၸၢႆး သွင်ၵေႃႉၸုၵ်းဝႆႉ ၽၢႆႇၼိုင်ႈယိပ်းႁွၵ်ႇ ၽၢႆႇၼိုင်ႈယိပ်းလႅဝ်း ၵူၼ်းၸၢႆးသွင်ၵေႃႉၼၼ်ႉ ဢၼ်ယိပ်းလႅဝ်းၼၼ်ႉၵေႃႈ မီးႁွၵ်ႇမိူၼ်ၵၼ်ၼႃႇ ႁွၵ်ႇၵေႃႈမီး ႁွၵ်ႇၼႆႉမီးသွင်ဢၼ် လႅဝ်းၼႆႉတႄႉ ဢၼ်ၵေႃႉဢၼ်ယိပ်းႁွၵ်ႇၼၼ်ႉ ပႃးဝႆႉတၢင်းလင်မၼ်း မီးလႅဝ်းသွင်မၢၵ်ႈ မီးႁွၵ်ႇသွင်ဢၼ် မီးၵူၼ်းသွင်ၵေႃႉ မီးသိူဝ်သွင်တူဝ် မီးၸၢင်ႉသွင်တူဝ် ယဝ်ႉၵေႃႈ တီႈၸဝ်ႈမိူင်းၼၼ်ႉ ၶဝ်တႅမ်ႈဝႆႉ ၼႆႉၼႆႉ ႁၼ်တူဝ်လဵဝ်ၼႆႉၼႆႉ ၵေႃႈဝႃႈၶုၵ်းၸႂ်လႆႈ 56395 ၼႃႇ 56395 မီးၸိူင်ႉၼႆ 56395 ၶဝ်တႅမ်ႈဝႆႉၸိူင်ႉၼႆၶႃႈ။ ပေႃးဝႃႈ ဢထိပ်ႉပႄႇတႄႉ ဢထိပ်ႉပႄႇၵေႃႈ ၶႂ်ႈလၢတ်ႈၼႄဝႃႈ 56 ၼႃႇ 56 ပေႃးၽႂ်မီး 56 ၼႆႉ ပဵၼ်ၵူၼ်းဢၼ်ၸၼ်ႉသုင်ၶႃႈ ပဵၼ်ၵူၼ်းၸၼ်ႉသုင် ပဵၼ်ၵူၼ်းၸၼ်ႉၵၢင် ထိုင်ၸၼ်ႉၵၢင် ၶိုၼ်ႈထိုင်ၸၼ်ႉသုင်ၶႃႈ။ ပဵၼ်ၵူၼ်း ပေႃးၵႂၢမ်းတႆးၵေႃႈဝႃႈ ၸၼ်ႉၵၢင်ၸၼ်ႉသုင်ၶႃႈ။ 56 65 ၼႆႉ ဢထိပ်ႉပႄႇ ပွင်ႇဝႃႈၸိူင်ႉၼၼ် မၼ်းတႅမ်ႈဢဝ်ၶႃႈ။ ပေႃးလၢတ်ႈၵႂၢမ်းၵူၼ်းဝၢၼ်ႈဝၢၼ်ႈၵေႃႈဝႃႈ မၼ်းၽၢၼ်ဢႃႉ မၼ်းတိုၼ်းၽၢၼ်ဢႃႉ။ မီးပၢၼ်ၵၢင်ႁႃႉ ပဵၼ်သထေး၊ မီးပၢၼ်ၵၢင်ႁႂ်ႈၶိုၼ်ႈထိုင်ပဵၼ်သထေး ၼႆၶႃႈ။ 56 ၼႆႉၼႃႇ ဢထိပ်ႉပႄႇၼႃႇ 56 65 ၼႆႉ။ ၵမ်းၼႆႉသမ်ႉ 63 ၼႆႉသမ်ႉ 56 63 63 ၼႆႉ ပွင်ႇဝႃႈ တၢင်းႁၵ်ႉလီ ငိုၼ်းလီ တၢင်းႁၵ်ႉလီ ငိုၼ်းလီ တၢင်းႁၵ်ႉလီ ငိုၼ်းလီၶႃႈ 63။ ၵမ်းၼႆႉသမ်ႉ 39 ၼႆႉသမ်ႉ ပွင်ႇဝႃႈ ဢွင်ႇပေႉၵူႈမဵဝ်းၶႃႈ။ 39 ၼႆႉ 39 ၼႆႉ ႁဵတ်းသင်ၵေႃႈ ပေႉပိူၼ်ႈၵူႈမဵဝ်း။ 39 ၼႆႉ ႁဵတ်းသင်ၵေႃႈ ပေႉပိူၼ်ႈၵူႈမဵဝ်း။ ၵမ်းၼႆႉသမ်ႉ 95 95 ၼႆႉ ပဵၼ်ၵူၼ်းမီး ၶုၼထမ်း ၸရိယထမ်း သီလထမ်း။ ၵႂၢမ်းတႆးႁဝ်းၵေႃႈဝႃႈ ၵဝ်ႁႃႈၼႆႉ ပဵၼ်ၽူႈမီးသိၼ် ပဵၼ်ၽူႈမီးၸႂ်တြႃး ၽႃႇၵၢင်ဝၢင်းၶိုင်ႈ ၶုၼထမ်း ၸရိယထမ်း ပဵၼ်ၵူၼ်းမီးဢၵျၢင်ႉလီ ဢၵျၢင်ႉလီ ဢၵျၢင်ႉမျၢတ်ႈ။ ၵဝ်ႁႃႈၼႆႉ ပွင်ႇဝႃႈ ပဵၼ်ၵူၼ်းလီ မီးသိၼ်မီးထမ်း မီးဢၵျၢင်ႉလီ မီးတၢင်းယၢမ်ႈလီ ယူႇဝႆႉၼႂ်းၵဝ်ႁႃႈ။ တူဝ်ၼပ်ႉဢၼ်ၼႆႉ ၶဝ်တႅမ်ႈဝႆႉတီႈသဝ်ၸဝ်ႈမိူင်းၶဝ်ၵမ်းလဵဝ်ၶႃႈဢေႃႈ။ ၸဝ်ႈမိူင်းၼၼ်ႉသမ်ႉ မီးသီႇသဝ်ၼႃႇ မီးသီႇသဝ်။ ၶဝ်ႁဵတ်းၶႅမ်ႉၼႃႇ သမ်ႉပေႃးတၼ်းမီး ပေႃးတၼ်းလုၵ်ႈဢွၼ်ႇၼွၼ်းတဵင်ႈၵေႃႈဝႃႈ မီးၽႃႈၵွပ်ႇႁေ မီးမွၼ်ႁူဝ်ႁေ မီးတဝ်ႈၼမ်ႉၵိၼ်ႁေ မီးမွၵ်ႇမေႃႈၼမ်ႉႁေ မီးၵၢင်ႇၵွၼ်ႁေ မီးတၢင်းလဵၼ်ႈၵူႈမဵဝ်း မီးၶိူင်ႈၸႂ်ႉၶူဝ်းတိုဝ်းၼမ်ၼႃႇ။ ၼႆႉလုင်းသြႃႇလႆႈၵႂႃႇႁၼ်မႃးႁေၵေႃႈ မိူဝ်ႈၼႆႉၵေႃႈ ၶုၵ်းၸႂ်လႆႈ လႆႈႁၼ်ဝိူဝ်းထူဝ်းၵေႃႉၼႆႉႁေၵေႃႈ ပေႃးၶုၵ်းၸႂ်လႆႈၼႆၵေႃႈ လၢတ်ႈဢွၵ်ႇၵမ်းလဵဝ်ၶႃႈ။ လုင်းသြႃႇဢမ်ႇလႆႈတႅမ်ႈဝႆႉၼႃႇ တၢင်းႁူႉဢၼ်လၢတ်ႈယူႇတင်းဝၼ်းတင်းဝၼ်းၼႆႉ ဢမ်ႇလႆႈတႅမ်ႈဝႆႉ။ ၸူးဢဝ်ၼႂ်းတူဝ်ၼႂ်းၸႂ် ပွင်ႇၸႅင်ႈလႅင်းၸႂ် ၶႂ်ႈလၢတ်ႈသင်ၵေႃႈ လၢတ်ႈဢွၵ်ႇၵႂႃႇႁႂ်ႈၼႆၶႃႈၼႃႇ လၢတ်ႈဢွၵ်ႇၵႂႃႇႁႂ်ႈၼႆၶႃႈ။ ပေႃးဝႃႈလုင်းသြႃႇလႆႈႁူပ်ႉထူပ်း ပေႃႈမႄႈပီႈၼွင်ႉၶဝ်ၼႆၵေႃႈ ပေႃးပေႃႈမႄႈပီႈၼွင်ႉၶဝ်ထွမ်ႇ လုင်းသြႃႇၼႆႉ တေလႆႈလွင်ႈတူၺ်းမၢႆၽူင်း ၸွင်ႇလီဢမ်ႇလီ ဢၼ်ၼႆႉ ၼမ်ႇပၢတ်ႈၼိုင်ႈဢႃႉ။ ယဝ်ႉၵေႃႈ တၢင်းႁူႉ ၼိုင်ႈဝၼ်းၼိုင်ႈဢိတ်း ၼိုင်ႈဢိတ်း လႅၵ်ႈလၢႆႈၵႂႃႇ မိူၼ်ၸိူင်ႉၼင်ႇ ၵႃႇထႃႇပွတ်းပွတ်း ဢၼ်လူဝ်ႇလွတ်ႈၵူႈဝၼ်း ၸိူဝ်းၼႆႉၵေႃႈ ၶႃႈတေၵဵပ်းမႃးထႅင်ႈ မီးတင်းၼမ်ၶႃႈ။ ၸူမ်းၶႃႈၼႃႈ ၶႃႈလၢတ်ႈၼႄၵၼ်ၼႆႉ ၸဝ်ႈဝၢၼ်ႈၸဝ်ႈမိူင်း ဝၢၼ်ႈၽႂ်မိူင်းမၼ်း လုမ်းလႃးလီလီ ႁဵတ်းႁူဝ်ႉမၼ်းၶႅမ်ႉၶႅမ်ႉ ပတ်းပူလူမေးလုမ်းလႃး ယႃႇပေပၼ်ႁူၵ်ႉ ယႃႇပေပၼ်ႁၢမ်း တႆႈတဵၼ်းႁွမ် ၵူႈဝၼ်းၵူႈဝၼ်း တိူင်ႇၵၢဝ်ႇယွၼ်းသူးဝႆႈ ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈလီၽီမျၢတ်ႈ မႃးၸွႆႈမူႇဝၢၼ်ႈႁဝ်း ဝၢၼ်ႈႁဝ်းၼႃးႁဝ်း ႁႂ်ႈလႆႈယူႇလီၵိၼ်ဝၢၼ် ဝၢၼ်ႈႁဝ်းမိူင်းႁဝ်း ႁႂ်ႈၵတ်းယဵၼ်သိူဝ်းသႃႇ ၽုၵ်ႇသွမ်ႈႁႂ်ႈလႆႈၵိၼ် ၽုၵ်ႇထူဝ်ႇႁႂ်ႈလႆႈၵိၼ်ထူဝ်ႇ ၽုၵ်ႇငႃးႁႂ်ႈလႆႈၵိၼ်ငႃး ၽုၵ်ႇမၼ်းလႆႈၵိၼ်မၼ်း ၽုၵ်ႇၶဝ်ႈႁႂ်ႈလီ ႁဵတ်းၵၢၼ်သင်ၵေႃႈႁႂ်ႈလီၵူႈမဵဝ်းၼႃႇၶႃႈၼေႃႈ။ မႂ်ႇသုင်ၶႃႈ။ ၸၢႆးလၢဝ် ၵမ်းၼႆႉ ပႃႇသႃႇတိုၵ်ႉထၢႆႇထွတ်ႈသွတ်ႈ ၵမ်း တႅမ်ႈၸိုဝ်ႈဝႆႉၵမ်း ၸၢႆးလၢဝ် ၵမ်း ပႃႇသႃႇထူဝ်းႁႃၼႃႇ 5 မူင်းၵွၼ်ႇၼႃႇ 5 မူင်းၵေႃႈလႆႈ 5 မူင်းထူဝ်းႁႃၼႃႇ ဢေႃႈၶႃႈ။ ယဝ်ႉၵေႃႈ ၸဝ်ႈမိူင်းႁဝ်း ဝၢၼ်ႈႁဝ်း ႁဝ်းလူဝ်ႇတူၺ်း ယႃႇပေဝၢႆႇတၢင်းတူၵ်းလႃးလႃးၼႃႇ ယႃႇပေဝၢႆႇတၢင်းတူၵ်းၼႃႇ ယႃႇပေဝၢႆႇတၢင်းတူၵ်း ဝၢႆႇၵႂႃႇတၢင်ႇတၢင်းၼႃႇ။ ဢဝ်ၵႃႇထႃႇမႃးပၼ်ပုၵ်ႉၶႃႈ။ ၵႃႇထႃႇၼႆႉ ပေႃးတွင်ႉမႆႈၶဝ်ႈ ပဝ်ႇၼမ်ႉႁႂ်ႈၵိၼ်ၼႃႇ ဢိမ်ႇတၢင်ၶဝ်ႈၼႃႇ။ ပေႃးတွင်ႉမႆႈၶဝ်ႈၼႃႇၵေႃႈ ပဝ်ႇၼမ်ႉႁႂ်ႈၵိၼ်ၼႃႇ ဢိမ်ႇတၢင်ၶဝ်ႈ။ ယဝ်ႉၵေႃႈ ပေႃးမီးၽေးၵေႃႈ ပဝ်ႇၼမ်ႉႁႂ်ႈၵိၼ် ၵေႃႈလွတ်ႈၽေးၼႃႇ။ ပေႃးမီးၼမ်ႉၵေႃႈလႆႈ ၼႆႉပဵၼ်ၵႃႇထႃႇပဝ်ႇၼမ်ႉလိပ်းဢၼ်ၼႆႉ။ ပေႃးတွင်ႉမႆႈၶဝ်ႈ ပဝ်ႇၼမ်ႉႁႂ်ႈၵိၼ် လူမ်းတွင်ႉမႆႈၶဝ်ႈၵေႃႈႁၢႆ။ ပေႃးတွင်ႉမႆႈၶဝ်ႈ ပဝ်ႇၼမ်ႉႁႂ်ႈၵိၼ်၊ ပေႃးမီးၽေး ပဝ်ႇၼမ်ႉႁႂ်ႈၵိၼ်ၼႃႇ။ ၵႃႇထႃႇဝႃႈ ဢုင်ႇ ၸၵ်ႉၶု မႃႇၸရ မႃႇၸိင်ႇၼေႃး ထမ်ႇမႃႇယု ထမ်ႇမ သႃႇမိၵေႃး ပလူႇပေႇတေႃး ပလထလေႃး ဝရတေႃး တေႇတု မေႇ ဝရံ ဝႃႈၼႆၵူၺ်းၼႃႇ။ ပဝ်ႇၼမ်ႉႁႂ်ႈၵိၼ် လူမ်းတွင်ႉမႆႈၶဝ်ႈတေႁၢႆၵႂႃႇ။ ပေႃးမီးၽေး ပဝ်ႇၼမ်ႉႁႂ်ႈၵိၼ် လွတ်ႈၽေးၼႃႇ။ ပဝ်ႇၸဵတ်းၵမ်း။ ဝႃႈထႅင်ႈၼႃႇ။ ဢူင်ႇ ၸၵ်ႉၶု မႃႇၸရ မႃႇၸိင်ႇၼေႃး ထမ်ႇမၺူႇ ထမ်ႇမသႃႇမိၵေႃး ပရူႇပေႇလေႃး ပရူႇပေႇတေႃး ပရထလေႃး ဝရတေႃး တေႇတု မေႇ ဝရံ ၼႆၼႃႇ။ ထႅင်ႈပႅၼ်ၶႃႈ။ ၸၵ်ႉၶု မႃႇၸရ မႃႇၸိင်ႇၼေႃး ထမ်ႇမၺု ထမ်ႇမသႃႇမိၵေႃး ပရူႇပေႇတေႃး ပရထလေႃး ဝရတေႃး တေႇတု မေႇ ဝရံ။ တူၺ်းပၼ်ဢိတ်းၼိုင်ႈၶႃႈၼႆၼေႃႈ။ တႅမ်ႈမႃးၶႃႈ။ ၼၢင်းၵူႇ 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 မီးၵႃႈလႂ် ၼၢင်းၵူႇ ၼၢင်းၵူႇ 062-284-6251 ဢၼ်ၼႆႉလီၶႃႈၼႃႇ။ 062-284-6251 ဢၼ်ၼႆႉလီတႄႉတႄႉၶႃႈ လီတႄႉတႄႉ။ 094-289-65991 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ ၸူမ်းဢဝ်ၶႃႈ မိူဝ်ႈၼႆႉၵေႃႈၼႃႇ ၵွႆႈႁူပ်ႉၵၼ်ထႅင်ႈ။ မိူဝ်ႈၼႆႉ ၶၢဝ်းယၢမ်းၵေႃႈ တဵမ် 1 ၸူဝ်ႈမူင်းၶႃႈ။ ယိၼ်းၸူမ်းၶႃႈ ယိၼ်းၸူမ်းတႄႉတႄႉ ၵူႈၵေႃႉၵူႈၵူၼ်း။ ယဝ်ႉၵေႃႈ ၶွပ်ႈၸႂ်ယႂ်ႇၼမ် ၶွပ်ႈၸႂ်ၵူႈၵေႃႉ တီႈမႃးပၼ်ႁႅင်း တီႈမႃးတူၺ်းမႃးထွမ်ႇၶႃႈ။ ၶႃႈ ယွၼ်းသူးပၼ်သူၸဝ်ႈ ႁႂ်ႈသူၸဝ်ႈလႆႈ ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ၵႂႃႇတၢင်းလႂ်ပႆတၢင်းလႂ် ၵႂႃႇလီမႃးလွတ်ႈ ၵႂႃႇႁွတ်ႈမႃးထိုင် ၽေးၵၢင်ႉယၢၼ်ၵၢင်ႉ။ ယွၼ်းသူးႁႂ်ႈသူၸဝ်ႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်း သေၵမ်းၶႃႈ။ 095-113-4834 ဢၼ်ၼႆႉႁႃမႂ်ႇၶႃႈ။ 094-6159-6965 ဢၼ်ၼႆႉလီတႄႉတႄႉၶႃႈ။ 080-4556-4537 ဢၼ်ၼႆႉဢဝ်ပႅတ်ႈႁႂ်ႈႁႃမႂ်ႇ။ 095-113-3484 ဢဝ်ပႅတ်ႈဢဝ်ႁႃမႂ်ႇၶႃႈ။ လိၵ်ႈတႆးထူဝ်ႇငွၵ်ႈ ဢၢၼ်ႇဢမ်ႇလႆႈၶႃႈ ၸၢႆးတၼ်းဢွင်ႇ။ တႅမ်ႈလိၵ်ႈတႆးပၢင်လူင်ၼႃႇ ဢၢၼ်ႇလႆႈလိၵ်ႈပၢင် ဢၢၼ်ႇလႆႈတႆးယူႇၼီႇၶူတ်ႉ ပၢင်လူင်မဵဝ်းလဵဝ်ၶႃႈ။ 099-391-1375 ဢၼ်ၼႆႉႁႃမႂ်ႇၶႃႈ။ 094-408-3466 ႁႃမႂ်ႇၶႃႈ။ 092-619-71944 ဢၼ်ၼႆႉလီၶႃႈ။ ဢၼ်ၼႆႉလီတႄႉတႄႉၶႃႈ။ 099-121-4393 ႁႃမႂ်ႇၶႃႈ။ 094-567-2920 ႁႃမႂ်ႇၶႃႈ။ 0805672920 ႁႃမႂ်ႇ၊ 080 ႁႃမႂ်ႇ၊ 080 ၼႆႉ ႁႃမႂ်ႇၶႃႈ။ သုၼ်မီးၼမ်ၼႃႇ။ 0993911375 ႁႃမႂ်ႇ၊ 0660247462 ႁႃမႂ်ႇၶႃႈ။ 062889411 ဢၼ်ၼႆႉလီယူႇၶႃႈ။ 0936384883 လႆႈၶႃႈ ၸႂ်ႉလႆႈ။ 0628899411 လီၶႃႈ။ ဢေႃႈ လီတႄႉတႄႉၶႃႈ။ 094615965 လီတႄႉတႄႉၶႃႈ။ 0944483328 ဢၼ်ၼႆႉပွၵ်ႈထီႇ ဢၼ်ၼႆႉ 328 ၼႆႉပွၵ်ႈထီႇ 328 428 ဢၼ်ၼႆႉပွၵ်ႈထီႇ မီးငိုၼ်း လီဢေႃႈ လီတႄႉတႄႉၶႃႈ။ 0968948965 ဢၼ်ၼႆႉၵေႃႈ လီတႄႉတႄႉၶႃႈ။ 0639473588 ဢၼ်ၼႆႉႁႃမႂ်ႇၶႃႈ။ 0616344638 လႆႈၶႃႈ ၸႂ်ႉလႆႈ။ မႂ်ႇသုင်ၶႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ် ၶွပ်ႈၸႂ် ၶွပ်ႈၸႂ်ၶႃႈ ယိၼ်းၸူမ်းလႄႈ ၶွပ်ႈၸႂ်တႄႉတႄႉၶႃႈ ယိၼ်းၸူမ်းၼမ်ၼမ်ၶႃႈ။ မႂ်ႇသုင်ၶႃႈ။